ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁိုဝ်ပဵၼ်ၵူၼ်းဝႃႈငၢႆႈ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 3 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၽတ်း တီႈ 6 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈသုင်သုင် ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ ပွင်ႇဝႃႈ ႁႂ်ႈယူႇၵၢင်ၵၢင်။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ။ ဢၼ်လႂ်သေၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃး လီလႄႈသင် ၸႃႉလႄႈသင်ၼႆ ႁႂ်ႈႁဝ်းယူႇၵၢင်ၵၢင်ဝႆႉ။ ၸႃႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼႆ ႁႂ်ႈႁဝ်းမီးၺၢၼ်ႇ သၽေႃးတီႈႁၼ်ၼၼ်ႉ ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁွင်ႉဝႃႈ ၺၢၼ်ႇသမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈမၢၼ်ႇမႅၼ်ႈ။ မိူၼ်ၼင်ႇ ၵၢၼ်ဝႆႉဝၢင်းတူဝ်ၸႂ်ႁဝ်းၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ၊ တူဝ်ၵေႃႈဢမ်ႇၶဵင်ႈပူၼ်ႉ ၸႂ်ၵေႃႈဢမ်ႇၶဵင်ႈပူၼ်ႉ၊ တူဝ်ၵေႃႈဢမ်ႇယၢၼ်းပူၼ်ႉ ၸႂ်ၵေႃႈဢမ်ႇယၢၼ်းပူၼ်ႉ ယူႇၵၢင်ၵၢင်။ ယဝ်ႉၵေႃႈ ႁႂ်ႈႁဝ်းမီးႁူၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်ၵႂႃႇလီလီ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ႁဝ်းဢမ်ႇပႆႇႁၼ်တုၵ်ႉၶ ႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ လႅပ်ႈတၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆ။ ႁႂ်ႈႁဝ်းမီးၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းၵေႃႈလႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း။ လႃႈယဝ်ႉလႃႈထႅင်ႈ ထဝ်ႈယဝ်ႉထဝ်ႈထႅင်ႈ ၵိူင်းယဝ်ႉၵိူင်းထႅင်ႈ ၵေႃႈၸမ်တေတၢႆမႃးလွႆးလွႆးဢႃႈ၊ တေတၢႆမိူဝ်ႈလႂ်ၵေႃႈဢမ်ႇႁူႉလႆႈ။ တေႃႈတႄႉ ပူၼ်ႉမႃးဝၼ်းလႂ်ဝၼ်းၼၼ်ႉၵေႃႈ လႆႈဝႃႈၵၢမ်ႇလီၵႂႃႇ ဝၼ်းလႂ်ဝၼ်းၼၼ်ႉ။ မိူဝ်ႈဢႃႇယုဢသၢၵ်ႈ သၢႆၸႂ်ႁဝ်းယင်းတိုၵ်ႉမီးတူဝ်ယူႇၼၼ်ႉၼႆၵေႃႈ တေလႆႈဝႃႈႁဝ်းၵေႃႈ မိူၼ်ၼင်ႇၶၢဝ်းယၢမ်း ထိုင်ၼမ်ႉမၼ်း ၶၢဝ်းယၢမ်းၽူၼ်တူၵ်းမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈၼႅတ်ႈတုင်းဢဝ်ဝႆးဝႆး၊ ယႃႇပေပွႆႇႁႂ်ႈမၼ်းလႆလူင်းၵႂႃႇ မၼ်းလွၵ်ႇမႃးလၢႆ။ ၶၢဝ်းယၢမ်းမိူဝ်ႈၼမ်ႉၶိုၼ်ႈၵေႃႈ တေလႆႈတၵ်းဢဝ်ဝႆးဝႆး၊ ပေႃးၼမ်ႉႁႅင်ႈၵေႃႈ ဢမ်ႇၸၢင်ႈၵႂႃႇဢဝ်တီႈလႂ်၊ ပေႃးၽူၼ်တူၵ်းမႃးၼႆၵေႃႈ ဢမ်ႇၸၢင်ႈတုင်းတီႈလႂ်ၼင်ႇၵဝ်ႇ။ ၸွင်ႇတေဝႃႈ လၢႆးၸၢင်ႈတိုဝ်းၵမ်ႁဝ်းလႄႈသင် ဢၼ်မၼ်းပဵၼ်ယွတ်ႈတီႈသုတ်းၼၼ်ႉ။ ၵူၺ်းၵႃႈ လၢႆးၸၢင်ႈတိုဝ်းၵမ်ႁဝ်းၼႆႉၵေႃႈ ႁဝ်းၵေႃႈတေလႆႈမီး ၼႂ်းသုတမယၺၢၼ်ႇ ၵၢၼ်ထွမ်ႇႁႂ်ႈၶဝ်ႈၸႂ်ယူႇၼင်ႇၵဝ်ႇ။ ဢၼ်လႆႈဝႆႉဝၢင်းၸႂ်ႁဝ်း ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇ ၽွင်းငမ်းမၼ်းလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၵေႃႈတေလႆႈဝႃႈမၼ်းၵိူင်းယူႇ။ ပူၼ်ႉမႃးဝၼ်းလႂ် မိူဝ်ႈလႂ်ဝၼ်းလႂ်ၵေႃႈ လႆႈဝႃႈၵၢမ်ႇလီ ဝုၼ်မီးယူႇ ယၢမ်းလႂ်ဝၼ်းလႂ်ၼင်ႇၵဝ်ႇ ၵေႃႈယင်းပႆႇတၢႆတိူဝ်ႉ ၵေႃႈယင်းတိုၵ်ႉမီးယူႇလႄႈ ၵေႃႈလႆႈဝႃႈၵၢမ်ႇလီ ယင်းတေလႆႈႁဵတ်းၵုသူဝ်ႇတင်းၼမ်ယူႇ။ ၼၼ်ႉၼႃႇ ပွင်ႇဝႃႈ ၼမ်ႉမၼ်းၶိုၼ်ႈၵေႃႈ ႁဝ်းလူဝ်ႇၼႅတ်ႈတၵ်း၊ ၽူၼ်တီႈမၼ်းတူၵ်းၼၼ်ႉၼႆၵေႃႈ လူဝ်ႇၼႅတ်ႈတုင်း။ ပေႃးမၼ်းႁႅင်ႈမႃး ၽူၼ်တူၵ်းမႃးၼႆၵေႃႈ မၼ်းတေပဝ်ႇမႃးလွၵ်ႇမႃးလၢႆ တေၵႂႃႇၶုတ်းဢဝ်ၵေႃႈ ဢမ်ႇငၢႆႈငၢႆႈၼႆ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ လွင်ႈၵၢၼ်တၢင်းလီၼၼ်ႉ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁၼ်သၽေႃးတီႈမၼ်းပေႃႇၵိူတ်ႇၶိုၼ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼၼ်ႉ မၼ်းမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸွင်ႇတေဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈၼၼ်ႉၼႃႇ၊ တီႈဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉ ဝူၼ်ႉဝႃႈမၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈၼၼ်ႉၼႃႇ။ ဢၼ်လႂ်ဢၼ်ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼၼ်ႉ ႁဝ်းတၼ်းဢဝ်ဢၼ်လႂ်ၵေႃႈ ဢဝ်ဝႆႉတိၵ်းတိၵ်း။ မိူဝ်ႈႁဝ်းတၼ်းယင်းတိုၵ်ႉၶတ်းၸႂ်ႁဵတ်းၸၢင်ႈတိုဝ်းၵမ်မိူၼ်ၼၼ်ႉၼႆၵေႃႈ ၶတ်းၸႂ်ၸၢင်ႈတိုဝ်းၵမ်တိၵ်းတိၵ်း။ မိူဝ်ႈႁဝ်းယင်းထွမ်ႇယဝ်ႉ ပဵၼ်ပႁုသုတ ပဵၼ်ၺၢၼ်ႇပိင်ႇၺႃႇ ၵိူတ်ႇတူဝ်းတွၼ်းမႃးထႅင်ႈၼႆၵေႃႈ ဢဝ်ဝႆႉတိၵ်းတိၵ်း၊ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်ၼင်ႇၵဝ်ႇ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆ ၵူၼ်းႁဝ်းမၼ်းဢမ်ႇဝႃႈလႆႈ၊ ဢမ်ႇၽၢတ်ႇလိပ်းၵေႃႈ မၼ်းတိုၼ်းတေၽၢတ်ႇတၢႆ။ တၢၼ်ႇႁဝ်းတေလႆႈမႃးထူပ်း လႆႈမႃးငိၼ်း ၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈႁဝ်း တြႃးၽြႃးပဵၼ်ၸဝ်ႈႁဝ်း ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈလႄႈသင် တၢၼ်ႇႁဝ်းတေလႆႈမႃးထွမ်ႇမႃးငိၼ်း ၼႆႉမၼ်းတေႃႇတေႃႇ ငၢႆႈငၢႆႈၼင်ႇၵဝ်ႇ။ ၸွင်ႇတေဝႃႈ ဢၼ်လႂ်ၵေႃႈ မၼ်းပဵၼ် ၵုသူဝ်ႇႁဝ်းသဵင်ႈသဵင်ႈ တီႈဢၼ်ႁဝ်းလႆႈထွမ်ႇလႆႈငိၼ်း လႆႈဢဝ်ၶဝ်ႈၸႂ် ၸွင်ႇတေဝႃႈ လႆႈယူႇၼိုင်ႈၼႆႉ ဢၼ်မၼ်းပဵၼ်ယၢပ်ႇၼႃႇၼၼ်ႉၼႆႉ တၢၼ်ႇႁဝ်းတေလႆႈယူႇၸမ် ထမ်ႇမမိတ်ႉသူၺ်ႇ ၵေႃႉသဵဝ်ႇဢၼ်တေမီးဝႃႇသၼႃႇ ၶႂ်ႈၵျၢင်ႉတိုဝ်းၵမ်မိူၼ်ၼင်ႇၵၼ်ၼၼ်ႉၵေႃႈ ယၢပ်ႇတႄႉတႄႉ။ သွင်မႃးၼႆႉ မီးဝႃႇသၼႃႇၵျၢင်ႉတိုဝ်းၵမ် မိူၼ်ၵၼ်သေတႃႉၼႆၵေႃႈ ဢၼ်တႃႇတေၺႃးၵေႃႉဢၼ်ပၢၵ်ႈ ၼႄလၢႆးၵျၢင်ႉတိုဝ်းၵမ် တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ႁွင်ႉဝႃႈသဵၼ်ႈတၢင်းၼိပ်ႉပၢၼ်ႇၼၼ်ႉ ၼႆၵေႃႈ လႆႈဝႃႈယၢပ်ႇတႄႉတႄႉ။ တႃႇတေမီးၵူၼ်းႁေႃးပၼ်သဵတ်ႈၸႃႇ တီႈသၽေႃးယုၵ်ႉထၢတ်ႈၼၢမ်ႇထၢတ်ႈ သၽေႃးၶၼ်ႇထႃႇႁႃႈပိူင် ၼႃႇ ၼႂ်းၽူဝ်းထိပၵ်ႉၶိယ 37 ၼၼ်ႉ ၶိူင်ႈၸႂ်ႉတိုဝ်းၵမ် ၼႃႇ တႃႇတေပဵၼ်ဢရိယႃႇၼၼ်ႉ တႃႇႁဝ်းတေလႆႈမႃးထွမ်ႇယိၼ်းၼႆၵေႃႈ ဢမ်ႇငၢႆႈငၢႆႈ။ ၵမ်းၼႆႉ သၢမ်မႃးၼႆႉ ဢၼ်တႃႇႁဝ်းထွမ်ႇယိၼ်း လႆႈယူႇၸမ် ၼႃႇ လႆႈထွမ်ႇယိၼ်းယူႇၼႆႉ ၵမ်းၼႆႉ တႃႇႁဝ်းတေမီး ႁဝ်းထွမ်ႇယိၼ်းယူႇသေတႃႉၼႆၵေႃႈ ပေႃးႁဝ်းထွမ်ႇတၢင်းသၢႆႉဢွၵ်ႇတၢင်းၶႂႃတႄႉၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇၽွၼ်းလီယၢင်ႇၼင်ႇၵဝ်ႇ။ ပေႃးႁဝ်းထွမ်ႇယိၼ်းယဝ်ႉၼႆၵေႃႈ ႁဝ်းၵေႃႈတေလႆႈမီး ယေႃးၼိသေႃးမၼသိၵႃႇရၼႆႉ ဢဝ်ၶဝ်ႈၸႂ်ၼႂ်းႁူဝ်ၶေႃႈတြႃးဢၼ်လႂ်လႂ် မၼ်းၵေႃႈတေၵႂႃႇတိၵ်းတိၵ်းဢႃႈ။ ပေႃးတေပၢၵ်ႈၼႆၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈ တီႈဢၼ်မၼ်းသပ်းလႅင်းဢွၵ်ႇမႃးၼၼ်ႉၼႆၵေႃႈ မၼ်းတေၵႂႃႇတၢင်းလႂ်ၼၵ်း မၼ်းတေၵႂႃႇတၢင်းလႂ်ဝဝ် မၼ်းတေၵႂႃႇတၢင်းလႂ်ၵၢင်ၼၼ်ႉၵူၺ်းၼင်ႇၵဝ်ႇ။ ဢၼ်လႂ်ၵေႃႈ မၼ်းပဵၼ်ၶိူင်ႈၵျၢင်ႉတိုဝ်းၵမ် ႁႂ်ႈမၼ်းဢွၵ်ႇမူၼ်ႉပူၼ်ႉလွတ်ႈယူႇ ၵူႈဢၼ်ၵူႈဢၼ်ယူႇၼင်ႇၵဝ်ႇ။ ဢၼ်လႂ်တီႈမၼ်းထုၵ်ႇၸရိတ်ႈၶွင်ႁဝ်းၼၼ်ႉၼႆၵေႃႈ ဢဝ်ဢၼ်ၼၼ်ႉလႄႈ ၵျၢင်ႉတိုဝ်းၵမ်။ လွင်ႈဝႃႈတြႃးတႄႉၵေႃႈ မၼ်းဢမ်ႇၸႂ်ႈဝႃႈလူဝ်ႇလၢႆတူဝ်လၢႆဢၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းဝႃႈမီး 10 တူဝ် 37 တူဝ်လႆႈသင် ႁဝ်းဢဝ်တူဝ်ၼိုင်ႈၵေႃႈလႆႈၼင်ႇၵဝ်ႇ။ ၵူၺ်းၵႃႈ ၼႂ်း 37 တူဝ်ၼၼ်ႉ ႁဝ်းသမ်ႉပွင်ႇၸႂ်တူဝ်လႂ် သမ်ႉၶိုၼ်းဢဝ်တူဝ်ၼၼ်ႉၼႆ ၸႂ်ႉတိုဝ်းၵေႃႈလႆႈၼင်ႇၵဝ်ႇ။ ၸွင်ႇတေဝႃႈ ဢၼ်လႂ်တီႈမၼ်းထုၵ်ႇၸရိတ်ႈၶွင်ႁဝ်းၼၼ်ႉၼႆၵေႃႈ ပေႃးႁဝ်းဢဝ်မႃးၶဝ်ႈပဵၼ် ယေႃးၼိသေႃးမၼသိၵႃႇရ ၶဝ်ႈၸႂ် ဝူၼ်ႉထတ်းသၢင်တူၺ်းၼႆႉ ပေႃးဢဝ်ၶဝ်ႈၸႂ်ယဝ်ႉၼႆ ယုမ်ႇယမ် ၶဝ်ႈၸႂ်လီလီယဝ်ႉ ပွင်ႇၸႂ်လီလီယဝ်ႉ ၶေႃႈတြႃးႁူဝ်ၼႆႉ ပေႃးပွင်ႇၸႂ်လီလီယဝ်ႉၼႆ သမ်ႉဢဝ်မႃးဝူၼ်ႉထတ်းသၢင်တူၺ်းလီလီဝႃႈ ၸွင်ႇမၼ်းပေႃႇၵိူတ်ႇၶိုၼ်ႈပဵၼ်တႄႉ ၼႂ်းတူဝ်ၶၼ်ႇထႃႇႁဝ်းၼႆႉ တီႈဢၼ်ႁဝ်းပဵၼ်ယူႇၽွင်းယၢမ်းလဵဝ် တီႈဢၼ်ႁဝ်းၵျၢင်ႉတိုဝ်းၵမ်ယူႇၽွင်းယၢမ်းလဵဝ် တီႈဢၼ်ႁဝ်းဝူၼ်ႉယူႇၽွင်းယၢမ်းလဵဝ်ၼၼ်ႉ ၸွင်ႇမၼ်းပဵၼ်လွင်ႈတႄႉယူႇႁိုဝ် ဢမ်ႇၼၼ်ၵေႃႈ ဝူၼ်ႉဢဝ်ႁင်းၵူၺ်းႁိုဝ်ၼႆ ၼႆႉႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းၼႂ်းတူဝ်ၸႂ်ႁဝ်းလႆႈၵမ်းလဵဝ် ဢမ်ႇလူဝ်ႇၵႂႃႇ ထတ်းသၢင်တူၺ်းတီႈလႂ်ဢႃႈ ၶိုၼ်းတႅၵ်ႈတူၺ်းၼႂ်းတူဝ်ၸႂ်ႁဝ်းဢႃႈ ၸွင်ႇမၼ်းပဵၼ်ၼင်ႇတီႈဢၼ်ႁဝ်းႁဵတ်းယူႇႁိုဝ် ၸွင်ႇမၼ်းပဵၼ်တီႈဢၼ်ၼင်ႇႁဝ်းထွမ်ႇယူႇႁိုဝ် ၼႆၵေႃႈႁဝ်းၵေႃႈ ထတ်းသၢင်လႆႈၵမ်းလဵဝ်။ သင်ဝႃႈႁဝ်းမီးၶေႃႈသူင်သႆ ဢၼ်လႂ်တီႈဢမ်ႇပွင်ႇၸႂ်ၼၼ်ႉၼႆၵေႃႈ လူဝ်ႇထၢမ်ၵမ်းလဵဝ်ဢႃႈ ဢမ်ႇလူဝ်ႇဢၢၼ်းၼႃႇဢၢႆဢႃႈ။ ပေႃးႁဝ်းဢမ်ႇထၢမ်တႄႉၵေႃႈ ပွင်ႇဝႃႈႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပေႃးႁဝ်းၶမ် ႁဝ်းသမ်ႉဢမ်ႇထၢမ်ၵေႃႈ ပေႃးႁဝ်းဢမ်ႇၶမ်တႄႉၵေႃႈ သႃႇထု လီၸွမ်းယဝ်ႉ ၸူမ်းၸွမ်းယဝ်ႉ။ ၵေႃႈၼႆ ဢဝ်ပွင်ႇၸႂ်ဝူၼ်ႉယဝ်ႉသေတႃႉၼႆၵေႃႈ ႁဝ်းသမ်ႉတေလႆႈၵျၢင်ႉတိုဝ်းၵမ်ယူႇတိၵ်းတိၵ်းၼင်ႇၵဝ်ႇ။ ပေႃးဢမ်ႇၵျၢင်ႉတိုဝ်းၵမ် ဢဝ်မိူၼ်ၼင်ႇပိူၼ်ႈဝႃႈ ၽၵ်းၼႆႉၶူမ်ဢိူဝ်ႈ မဵဝ်းၼႆႉဝၢၼ်ဢိူဝ်ႈ မဵဝ်းၼႆႉၽဵတ်းဢိူဝ်ႈၼႆ ႁဝ်းသမ်ႉထၢင်ႇဢဝ်ဝႃႈ မၼ်းၸဵပ်းယဝ်ႉၼႆ မၼ်းၸဵပ်းယဝ်ႉ မၼ်းၽၢတ်ႇယဝ်ႉၼႆ မၼ်းၶူမ်ယဝ်ႉၼႆ မၼ်းဝၢၼ်ယဝ်ႉၼႆ ၼၼ်ႉဢမ်ႇလႆႈၼင်ႇၵဝ်ႇ ပေႃးယဝ်ႉယဝ်ႉတႄႉ။ ပေႃးႁဝ်းၸိမ်းတူၺ်း ႁဝ်းၸင်ႇတေႁူႉ သဵတ်ႈၸႃႇဢၼ်ဝႃႈၼၼ်ႉ မၼ်းၸဵပ်းမွၵ်ႈၵႃႈႁိုဝ်။ ၸဵပ်းဢၼ်ဝႃႈ တုၵ်ႉၶဢၼ်ဝႃႈၼႆႉ မၼ်းထိုင်ဢူၵ်းထိုင်ၸႂ်မွၵ်ႈၵႃႈႁိုဝ်ၼႆ ႁဝ်းတေႁူႉ ႁွင်ႉဝႃႈ သဵတ်ႈၸႃႇဢၼ်မၢၼ်ႇမႅၼ်ႈ မၼ်းတေမွၵ်ႈၵႃႈႁိုဝ်ၼႆ ႁဝ်းတေႁူႉ။ ပေႃးဝႃႈ မီးထမ်ႇမ မီးသူၺ်ႇယူႇသေတႃႉ လႆႈထွမ်ႇတြႃးသဵတ်ႈၸႃႇယူႇသေတႃႉ လႆႈဢဝ်ၸႂ်သႂ်ႇယူႇသေတႃႉ လႆႈဝူၼ်ႉယူႇသေတႃႉၵေႃႈ ၵုမ်ႇၵႃႈဝူၼ်ႉလူမ်းလူမ်းၵူၺ်းၼင်ႇၵဝ်ႇ။ ပိဝ်ၵႂႃႇပိဝ်မႃးၵူၺ်းၼင်ႇၵဝ်ႇ ထၢင်ႇယူႇၵူၺ်းၼႃႇ။ ပေႃးဝႃႈလႆႈမႃးၵျၢင်ႉတိုဝ်းၵမ်မႃးလႄႈ တူဝ်ထူပ်းတူၺ်း ယၵ်ႉတူၺ်းတႄႉတႄႉလႄႈ ဢၼ်ၼၼ်ႉၸွင်ႇတေဝႃႈ မၼ်းတဵမ်ထူၼ်ႈ။ ပေႃးတေဝႃႈ ၼႂ်းႁဝ်းႁႃးတင်းမူတ်းတင်းသဵင်ႈ တေလႆႈမႃးၵျၢင်ႉတိုဝ်းၵမ်ယူႇ ၼႂ်းၽွင်းယၢမ်းလဵဝ်ၼႆႉ တေလႆႈဝႃႈတဵမ်ထူၼ်ႈယူႇ။ ၼိုင်ႈ ႁဝ်းၵေႃႈၺႃးထမ်ႇမမိတ်ႉသူၺ်ႇလီ။ သွင် တြႃးသဵတ်ႈၸႃႇၼၼ်ႉၵေႃႈ ႁဝ်းလႆႈထွမ်ႇ။ သၢမ်မႃးၼႆႉ ႁဝ်းၵေႃႈလႆႈပဵၼ်ယေႃးၼိသေႃးမၼသိၵႃႇရ ထၢင်ႇၸိူင်ႉၼင်ႇၼၼ်ၼႃႇ။ ဢၼ်ၼၼ်ႉတႄႉၵေႃႈ သမ်ႉၶိုၼ်းဝူၼ်ႉတူၺ်းၼႂ်းတူဝ်ၸႂ်ႁင်းၸဝ်ႈၵဝ်ႇဝႃႈ ၸွင်ႇမၼ်းပဵၼ်ယူႇ။ ပေႃးမၼ်းပဵၼ်ၵေႃႈ ၶဝ်ႈတၢင်းၶႂႃဢွၵ်ႇတၢင်းသၢႆႉ ၶဝ်ႈတၢင်းသၢႆႉဢွၵ်ႇတၢင်းၶႂႃၵူၺ်းၼင်ႇၵဝ်ႇ။ ပေႃးဝႃႈမၼ်းမီးယေႃးၼိသေႃးမၼသိၵႃႇရ ၶဝ်ႈၸႂ်ၼႂ်းၵၢၼ်တီႈႁဝ်းႁဵတ်းယူႇၼႆၵေႃႈ လႆႈဝႃႈမၼ်းယၢပ်ႇဢဝ်သၢမ်။ သီႇမႃးၼႆႉ ဝူၼ်ႉၸွမ်း ထတ်းသၢင်ၸွမ်းဝႃႈ ၵူႈၸိူဝ်ႉၵူႈလွင်ႈ ဢၼ်တီႈဝႃႈ ဢၼတ်ႉတၼႆၼၼ်ႉ တီႈတႄႉၵေႃႈ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈဝႆႉယူႇၼႃႇ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ႁဝ်းမႃးႁဵတ်းယူႇ မိူဝ်ႈလဵဝ် ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းပတိပတ်ႉထမ်းၼႆႉၼႃႇ ထမ်းတင်းမူတ်းၼၼ်ႉ ပဵၼ်ဢၼတ်ႉတၼႃႇ။ ဢၼ်လႂ်ၵေႃႈယဝ်ႉ ပဵၼ်ထမ်းသဵင်ႈသဵင်ႈ၊ ဢၼ်တီႈဝႃႈ မၼ်းပဵၼ်တြႃး ဢမ်ႇမီးၼၼ်ႉၼႃႇ။ ဢၼ်လႂ်ၵေႃႈ ပဵၼ်တြႃးသဵင်ႈသဵင်ႈ တီႈႁဝ်းဝႃႈၼၼ်ႉ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃ ဝူၼ်ႉတၢင်းတႂ်ႈတၢင်းၼိူဝ်ၵေႃႈ မၼ်းပဵၼ်တြႃးသဵင်ႈသဵင်ႈ၊ မၼ်းပဵၼ်ထမ်ႇမသဵင်ႈသဵင်ႈ။ ၸွင်ႇတေဝႃႈ မၼ်းပဵၼ်ဢၼတ်ႉတ၊ ၸွင်ႇတေဝႃႈ မၼ်းပဵၼ်တြႃးသဵင်ႈသဵင်ႈ။ ၼႆၵေႃႈ ႁဝ်းဝူၼ်ႉဢၼ်လႂ်ၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆၵေႃႈ မၼ်းပဵၼ်ဢၼတ်ႉတတႄႉတႄႉ၊ မၼ်းဢမ်ႇမီးဢၼ်လႂ် တီႈယူႇထႃႇဝရ။ ၵူႈၸိူဝ်ႉၵူႈလွင်ႈ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇတင်းသဵင်ႈ ၼင်ႇၵဝ်ႇ။ ၼႆႉႁွင်ႉဝႃႈ ပဵၼ်ထမ်ႇမထၢတ်ႈၼႆႉ။ ယဝ်ႉၵေႃႈ ႁဝ်းလႆႈမႃးၵျၢင်ႉတိုဝ်းၵမ် ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် သၽေႃးတီႈရုပ်ႈထၢတ်ႈ ၼၢမ်ႇထၢတ်ႈ သၽေႃးရုပ်ႈၼၢမ်ႇၶၼ်ႇထႃႇ တီႈဢၼ်မၼ်းပေႃႇၵိူတ်ႇၶိုၼ်ႈၼၼ်ႉ မီးဢၼ်လႂ် တီႈဢၼ်ႁႄႉႁပ်ႉတပ်ႉမၼ်း။ ၶႂ်ႈၵတ်ႉၶႅၼ်ႇတၢၼ်ႇႁိုဝ်သေတႃႉၼႆၵေႃႈ ၵိုတ်းဢဝ်ၵွၼ်ႇလႄႈ ယႃႇပေမိူဝ်းတိူဝ်ႉ လွင်ႈထဝ်ႈ လွင်ႈၵႄႇ လွင်ႈၸဵပ်း လွင်ႈတၢႆၼၼ်ႉ။ ၵိုတ်းၵွၼ်ႇလႄႈ ဢၼ်ၸဵပ်း ဢၼ်မႆႈ ဢၼ်ၶႆႈ ဢၼ်ၼၢဝ်ၼၼ်ႉ ယႃႇပေၼႅတ်ႈမႃးတိူဝ်ႉ ၼႆၵေႃႈ ႁပ်ႉတပ်ႉလႆႈ။ ၶုၼ်သၢင် ၶုၼ်ၽီလူင် တၢၼ်ႇႁိုဝ်ၵေႃႈ တႃႇတေႁပ်ႉတပ်ႉဢၼ်ၼႆႉလႆႈ ဢမ်ႇမီး။ ဢမ်ႇမီးဢၼ်လႂ် တႃႇတေႁပ်ႉတပ်ႉလႆႈ။ မၼ်းတိုၼ်းႁဵတ်းႁၢင်ႈသၢင်ႈပွင်ၵႂႃႇတိၵ်းတိၵ်း သၽေႃးတီႈဢၼ်မၼ်းလႅၵ်ႈလၢႆႈၶၢႆႉၼၼ်ႉ။ မၼ်းပဵၼ်ၸိူင်ႉၼၼ်ၸိုင် ၼႆၸင်ႇတေဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်လူင်ၼၼ်ႉၼႃႇ။ ၵမ်းၼႆႉ တုၵ်ႉၶၶၢၼ်ၸႂ်လူင် တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းရုပ်ႈၶၼ်ႇထႃႇ တင်းမူတ်းတင်းသဵင်ႈၼၼ်ႉ တီႈဢၼ်မၼ်းဢမ်ႇမီး ဢၼ်ႁပ်ႉတပ်ႉႁႄႉလႆႈၼၼ်ႉ မၼ်းၵေႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ ပေႃးၵမ်းသိုဝ်ႈမၼ်းၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼႆႉ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ မီးယူႇတင်းၼမ်။ ပေႃးမီးၸႂ်ယုမ်ႇယမ်သတ်ႉထႃႇ ထွမ်ႇၶဝ်ႈၸႂ်လီလီ ဢဝ်ၸႂ်သတ်ႉထႃႇပဵၼ်ႁႅင်းယႂ်ႇယဝ်ႉၵေႃႈ တတ်းပႅတ်ႈ ဝိၸိၵိတ်ႉသႃႇ ဢတ်ႉတၶၢတ်ႇတင်းၼမ်ၼႆႉၵေႃႈ ဢၼ်တီႈယူႇၵပ်းတီႈဢမ်ႇလႆႈတုၵ်ႉၶၶၢၼ်ၸႂ်သင်ၼႆၵေႃႈ ပိတ်းဢပႄႇသီႇၽုမ်ႇမိၵႂႃႇ ပဵၼ်သေႃးတႃႇပၼ်ႇၵႂႃႇၵေႃႈ မီးတင်းၼမ်ယူႇၼင်ႇၵဝ်ႇ။ တြႃးၼႆႉ ပေႃးၶဝ်ႈၸႂ်လီလီ ထွမ်ႇၶဝ်ႈၸႂ်လီလီ ဝူၼ်ႉထတ်းသၢင်လီလီ ယုမ်ႇယမ်သတ်ႉထႃႇလီလီယဝ်ႉၼႆၸိုင် ၼႆၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ၊ မၼ်းၵေႃႈၸၢင်ႈၶႃႈသတ်းတတ်းပႅတ်ႈ ဝိၸိၵိတ်ႉသႃႇ ယဝ်ႉၵေႃႈ ဢတ်ႉတမၼ်းတေၶၢတ်ႇတင်းလင်ၼင်ႇၵဝ်ႇ။ ဢၼ်ၼႆႉၵေႃႈ ပေႃးႁဝ်းထွမ်ႇတြႃးၼၼ်ႉ ႁဝ်းလႆႈထွမ်ႇၵေႃႈ ႁဝ်းလႆႈၵျၢင်ႉၵႂႃႇ ၸွင်ႇတေဝႃႈ ထွမ်ႇႁႂ်ႈၶဝ်ႈၸႂ်လီလီ ဢၼ်ဝႃႈၼၼ်ႉ ၶေႃႈႁူဝ်တြႃးဢၼ်လႂ်သေဢမ်ႇဝႃႈ တီႈမၼ်းဢွၵ်ႇမႃးၼၼ်ႉၼႆၵေႃႈ ႁဝ်းၵေႃႈ ထွမ်ႇႁႂ်ႈဝူၼ်ႉထတ်းသၢင်တူၺ်းၼႂ်းတူဝ်ၶၼ်ႇထႃႇ ထွမ်ႇႁႂ်ႈဝူၼ်ႉတူၺ်းထတ်းသၢင်ၼႂ်းတူဝ်ၶၼ်ႇထႃႇႁဝ်းတိၵ်းတိၵ်းဢေႃႈ။ ၸွင်ႇတေဝႃႈ ႁဵတ်းပဵၼ်မိူၼ်ၼင်ႇၵူၼ်းဝႃႈငၢႆႈၼႆ ႁဝ်းဝႃႈ ပေႃးႁဝ်းဝႃႈငၢႆႈ ႁဝ်းႁဵတ်းၸွမ်းၶေႃႈတြႃးၼႆတႄႉ ဢၼ်ဝႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈတႄႉ တိုၼ်းဢမ်ႇမီး၊ မၼ်းတိုၼ်းလႆႈလႆႈမၼ်ႈမၼ်ႈ။ ပေႃးႁဝ်းဢမ်ႇထွမ်ႇလႄႈ ဢမ်ႇႁဵတ်းၸွမ်းတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ၊ ဢၼ်ၼၼ်ႉတႄႉၵေႃႈ ဢမ်ႇလပ်ႉလွင်းၼင်ႇၵဝ်ႇ။ ပေႃးႁဵတ်းၸွမ်း ၵျၢင်ႉတိုဝ်းၵမ်ၸွမ်း ဝူၼ်ႉထတ်းသၢင်ယူႇသေႇသေႇ ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢမ်ႇႁႂ်ႈမၼ်းပႅတ်ႈလၢႆ၊ မႃးၵမ်းလႂ်ၵေႃႈ ထတ်းသၢင်တူၺ်းၵမ်းၼၼ်ႉ၊ ႁၼ်သၽေႃးတီႈမၼ်းပိူင်တႄႉမၼ်း၊ ဝူၼ်ႉႁၼ်သၽေႃးတီႈမၼ်းပဵၼ်ပိူင်တႄႉမၼ်း။ ပေႃးႁႃႁၼ်ယူႇၸိူင်ႉၼႆတိၵ်းတိၵ်းယဝ်ႉၼႆ ဢၼ်ဝႃႈၼိပ်ႉပၢၼ်ႇ ဢၼ်ဝႃႈတႄႉ ဢမ်ႇၶႂ်ႈလႆႈ မၼ်းတိုၼ်းလႆႈ။ ဢပႄႇသီႇၽုမ်ႇမိၼၼ်ႉၼႆ ၶႂ်ႈၵႂႃႇၵေႃႈ မၼ်းၵႂႃႇ ၼေႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၸိုင်ၼႆ မၼ်းမီးယူႇႁႃႉ ၼႂ်းၸူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း၊ ဢမ်ႇၼၼ်ၵေႃႈ ဝူၼ်ႉၶိတ်းထတ်းသၢင်ႁင်းၵူၺ်းလႄႈ ဝႃႈဢွၵ်ႇမႃးၼႆၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၸိုင်ၼႆၵေႃႈ မၼ်းၵေႃႈတေမီးၶေႃႈတွပ်ႇယူႇၼင်ႇၵဝ်ႇ။ တေလႆႈမီးၶေႃႈတွပ်ႇမိူၼ်ၼင်ႇႁိုဝ်လႃႇၼႆ ပေႃးႁဝ်းဢမ်ႇဢဝ်ဝတ်ႉထုဢၼ်ၼိုင်ႈၶေႃႈၼိုင်ႈလႄႈ မႃးထတ်းသၢင်ၼႆၵေႃႈ ၸႂ်ဢၼ်ႁဝ်းတိုၵ်ႉလဵၵ်ႉလဵၵ်ႉၵေႃႈ မိူၼ်ၼင်ႇတီႈဢမ်ႇတူဝ်းၼႆ၊ ၸႂ်ႁဝ်းတီႈတူဝ်းတူဝ်းမႃးၵေႃႈ မိူၼ်ၼင်ႇတီႈဢမ်ႇယႂ်ႇၶိုၼ်ႈၼႆ၊ မၼ်းၵေႃႈတေယူႇတီႈၵဝ်ႇတီႈလဵဝ် မိူၼ်ၼင်ႇ ဢမ်ႇမီးၼမ်ႉၼၵ်းၼၼ်ႉၼင်ႇၵဝ်ႇ။ တူၺ်းတၢင်းၼွၵ်ႈတႄႉ ဢၢပ်ႈယႂ်ႇယူႇ၊ ၵူၺ်းၵႃႈ တၢင်းၼႂ်းသမ်ႉ ဝဝ်ယုင်ႈယုင်ႈၼင်ႇၵဝ်ႇ။ ၼႆၵေႃႈ ပေႃးႁဝ်းဢမ်ႇဢဝ်သႃႇသၼႃႇသၢၵ်ႈသေႇ မိူဝ်ႈၶုၼ်ၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉယူႇၼၼ်ႉၼႆၵေႃႈ ႁဝ်းၵေႃႈတေဢမ်ႇမီးႁႅင်းၸႂ်ဝႃႈ မၼ်းဢမ်ႇၸႂ်ႈပဵၼ်တြႃးၽြႃးပဵၼ်ၸဝ်ႈလူင် လႃႈလီဝႃႈ တၢမ်းဝႃႈၵႂႃႇၵူၺ်းလူင် ထၢင်ႇဢၼ်လႂ်ဝူၼ်ႉၵႂႃႇၵူၺ်းလူင်ၼႆ မၼ်းၵေႃႈတေၸၢင်ႈမေႃမီးထၢင်ႇၽိတ်းထၢင်ႇပိူင်ႈယူႇ။ ၼင်ႇႁိုဝ်လႄႈ မၼ်းတေဢမ်ႇမီးထၢင်ႇၽိတ်းထၢင်ႇပိူင်ႈ လၢႆးၵျၢင်ႉတိုဝ်းၵမ်ၼၼ်ႉၼႆ ဢၼ်ၼႆႉႁဝ်းၵေႃႈတေဢဝ်ဝတ်ႉထုဢၼ်ၼိုင်ႈၶေႃႈၼိုင်ႈ ၽၢႆႇလၢႆးၵျၢင်ႉတိုဝ်းၵမ်ၼၼ်ႉ ႁဵတ်းႁႂ်ႈႁဝ်းပေႃးဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ မိူၼ်ၼင်ႇၶၢဝ်းယၢမ်း ၶဝ်ႈပေႃႇယဝ်ႉ ႁဝ်းလူဝ်ႇၼႅတ်ႈၵဵဝ်ႇဢဝ်တိၵ်းတိၵ်း၊ ဢၼ်လႂ်တီႈမၼ်းပဵၼ်လွင်ႈလီၼၼ်ႉ လူဝ်ႇဝူၼ်ႉဢဝ်ၶဝ်ႈၸႂ်ၼမ်ၼမ်ၼၼ်ႉၼႃႇ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆၵေႃႈ ႁဝ်းတေလႆႈၸႂ်ႉတိုဝ်းၵမ်ယူႇ။ ပေႃးဝႃႈမၼ်းဢမ်ႇမီးၵူၼ်းမွၵ်ႇ ၵူၼ်းသင်ႇ ၵူၼ်းသွၼ်မႃးၼႆၵေႃႈ ႁဝ်းတေၶုၵ်းၸႂ်လႆႈ ၵမ်းယႂ်ႇၵမ်းလူင်ၼိုင်ႈ။ ၼႆၵေႃႈ ၼႆႉ သႃႇသၼႃႇသၢၵ်ႈသေႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မၼ်းၵေႃႈမီးယူႇ။ ပေႃးႁဝ်းထွမ်ႇၵႂၢမ်း ႁဝ်းဝႃႈၵႂၢမ်းငၢႆႈ ထွမ်ႇၵႂၢမ်းငၢႆႈ ဢမ်ႇဝႃႈယၢပ်ႇ ဢၼ်လႂ်တီႈႁဝ်းသင်ႇသွၼ်ယူႇ ဢၼ်လႂ်တီႈႁဝ်းပိုတ်ႇပၢၵ်ႇၼႄယူႇၼၼ်ႉၼႆၵေႃႈ ထွမ်ႇဢၼ်လႂ်ႁဵတ်းၸွမ်းမူႇၸိူင်ႉၼၼ်ၸိုင်ၼႆ မၼ်းတေမီးမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း မီးမိူင်းသႃႇဝတ်ႉထိ တီႈဝတ်ႉဝေႇလုဝုၼ်ႇၼင်ႇၵဝ်ႇ။ မၼ်းၸဝ်ႈယိူင်းၸူးထိုင်ၸဝ်ႈသႃႇရိပုတ်ႉတရႃႇလႄႈ မၼ်းၸဝ်ႈၸင်ႇတေႁေႃးၼႄ ၵႃႇထႃႇ ႁဝ်းတေဢမ်ႇဝႃႈ။ မၼ်းၸင်ႇလႆႈမီးၶိူဝ်းပုင်ႇၼႃးၵေႃႉၼိုင်ႈ။ ၶိူဝ်းပုင်ႇၼႃးၼႂ်းမိူင်းသႃႇဝတ်ႉထိၼၼ်ႉ ပဵၼ်ပုင်ႇၼႃးတုၵ်ႉၵတႃႇ ၼႃႇ ပဵၼ်ပုင်ႇၼႃးၽၢၼ် ၼႃႇ ပဵၼ်ပုင်ႇၼႃးၽၢၼ် ပဵၼ်ပုင်ႇၼႃးတုၵ်ႉၵတႃႇ။ ၵွပ်ႈပိူဝ်ႈဝႃႈ ယူႇႁေႃယူႇႁိူၼ်းၼႆႉ မၼ်းဢိုပ်းမၼ်းယၢပ်ႇၼႃႇ တေႁႃၵိၼ်ၶဝ်ႈၵႂႃႇႁႃတုင်းတၢင်းၼႆႉတၢင်းၼႃႈၵေႃႈ ၶွင်ဝႃႈၵူၼ်းမၼ်းၼမ်ၼႃႇ မၢင်ၽဝ်ႇမၢင်ပွၵ်ႈၵေႃႈ ဢမ်ႇလႆႈၵိၼ်လီ။ ယူႇယူႇဢဝ်ၵေႃႈ မၼ်းၸင်ႇလႆႈဝူၼ်ႉၶုၵ်းၸႂ်လႆႈဝႃႈ ၸိုဝ်ႈၵေႃႈ ၵဝ်တေလႆႈၵႂႃႇယူႇ ၼႂ်းဝတ်ႉၼႂ်းၵျွင်းၼႆႉ ပိူၼ်ႈႁွင်ႉႁဵတ်းပူႇၵျွင်းၼၼ်ႉၼႃႇ။ ႁဵတ်းပူႇၵျွင်း ႁႂ်ႈပတ်ႉပတ်ႉၽဵဝ်ႈၽဵဝ်ႈ ပတ်ႉပူဝ်ႇလုမ်းလႃး ဝတ်ႉဝႃးၽႃသိူဝ်ႇ တူၺ်းၼမ်ႉသုၵ်ႈၼႃႈသုၵ်ႈတိၼ် ပတ်ႉပတ်ႉၽဵဝ်ႈၽဵဝ်ႈ ယေႇယႃႇယဵၵ်ႉယၵ်ႉ ၸိူင်ႉၼၼ် ႁဵတ်းဝေႇယႃႇဝဵတ်ႉၸႃႉ ၼႂ်းဝတ်ႉၼႂ်းဝႃး။ ပေႃးႁဵတ်းၸိူင်ႉၼၼ်ယဝ်ႉ တီႈမၼ်းသမ်ႉၵႆႉ ႁဵတ်းယူႇၸိူင်ႉၼၼ်တႄႉ ဢၼ်မၼ်းၶႂ်ႈၶိုၼ်ႈသၢင်ႇၶိုၼ်ႈၸၢင်းၵေႃႈ ၶႂ်ႈၶိုၼ်ႈယူႇ ၵူၺ်းၵႃႈ ပိူၼ်ႈဢမ်ႇပေႃးၶႂ်ႈၶွမ်ႉ သင်ႇၶႃႇၼႆႉ ပိူၼ်ႈဢမ်ႇပေႃးၶႂ်ႈၶိုၼ်ႈ ၶႂ်ႈပဵၼ်။ ၵမ်းၼႆႉ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း တိုၼ်ႇၸဝ်ႉမႃးယဝ်ႉၼႆႉ ဢဝ်ဢႃႇယုင်ႇသူႇၵႂႃႇ ဢဝ်ၺၢၼ်ႇၸဝ်ႈႁဝ်းသူႇၵႂႃႇဝႃႈ ဝၼ်းမိူဝ်ႈၼႆႉ ႁဝ်းတေၵႂႃႇၶျွတ်ႈၽႂ်ၼႆႉ မၼ်းၸဝ်ႈၸင်ႇတေႁၼ်ထိုင်ပုင်ႇၼႃးၵေႃႉၼႆႉ ဢေႃႈ ပုင်ႇၼႃးၵေႃႉၼႆႉၼႆႉ ပေႃးၵဝ်ၵႂႃႇၶျွတ်ႈမၼ်းၼႆႉ မၼ်းတေပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၸိုင် ထိုင်သွမ်းဝၼ်းဢီႈသင်မႃးယဝ်ႉ တူဝ်ႈယဝ်ႉၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းၵႅင်ႈမႃးလႄႇ တီႈၼႂ်းဝၢင်းၵျွင်းၼႃႇ။ ပေႃးမႃးလႄႇၵေႃႈ မႃးႁၼ်ပုင်ႇၼႃး ႁဵတ်းမႃးထၢမ်မၼ်းၼႃႇ ပဵၼ်ႁိုဝ်ၽွင်ႈၼႆ မႃးယူႇၼႂ်းႁိုင်ယဝ်ႉႁႃႉ။ ဢေႃႈ မႃးယူႇတီႈၼႆႈ ပဵၼ်ၸိူင်ႉႁိုဝ် ၸွင်ႇမၼ်းမူၼ်ႈမၼ်းပျေႃႇၼႄႇ။ မူၼ်ႈပျေႃႇၶႃႈ။ ၸွင်ႇရႁၢၼ်းသင်ႇၶႃႇၶဝ် တူၺ်းထိုင်ယူႇႁႃႉၼႆ မႃးယူႇတီႈၼႆႈၼႆႉ ႁဵတ်းသင်ၽွင်ႈၼႆ ၽြႃးပဵၼ်ၸဝ်ႈၵေႃႈ ဢေႃႈ ၶႃႈၵေႃႈ ပတ်ႉပတ်ႉၽဵဝ်ႈၽဵဝ်ႈ ဢၼ်လႂ်တီႈမၼ်းႁူၵ်ႉမၼ်းဝိူဝ်ႇ ဢၼ်လႂ်ၼမ်ႉသုၵ်ႈၼႃႈသုၵ်ႈတိၼ် လၢင်ႉဝၢၼ်ႇလၢင်ႉၸၢၼ် လၢင်ႉသင်ၶဝ်ဝႃႈ ပတ်ႉပူဝ်ႇလုမ်းလႃး ႁဵတ်းဝေႇယႃႇဝဵတ်ႉၸႃႉ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဵတ်းလႆႈၼႃႇ။ ဢၼ်ၼၼ်ႉတႄႉ တဵမ်ထူၼ်ႈယူႇ။ လွင်ႈတၢင်းၵိၼ် လွင်ႈၵိၼ်လွင်ႈသွမ်းတႄႉၵေႃႈ ဢမ်ႇဢိုပ်းဢမ်ႇယၢပ်ႇၶႃႈ၊ လႆႈၵိၼ်လီယူႇၶႃႈ။ ၵူၺ်းၵႃႈ မီးပိူင်ၼိုင်ႈဢႃႈ ၶႃႈဢမ်ႇလႆႈ၊ ၶႃႈၶႂ်ႈပဵၼ်သၢင်ႇပဵၼ်ၸၢင်းၵေႃႈ ဢမ်ႇမီးၵေႃႉလႂ်တၵ်ႉသဵင်ၶႃႈ။ ပိူၼ်ႈၵေႃႈ ဢမ်ႇပေႃးၶႂ်ႈၽွမ်ႉ၊ ၵွပ်ႈပိူဝ်ႈဝႃႈ ၶႃႈပဵၼ်ၵူၼ်းတုၵ်ႉၶ ဢမ်ႇမီးၶိူင်ႈပရိၵ်ႉၶႃႇရႃႇ ဢမ်ႇမီးၶိူင်ႈတႃႇတေၶိုၼ်ႈပဵၼ်သၢင်ႇပဵၼ်ၸၢင်းလႄႈ ၵမ်းၼႆႉ ၽြႃးပဵၼ်ၸဝ်ႈလႄႈ ၸင်ႇတေႁွင်ႉသင်ႇၶႃႇ တင်းမူတ်းတင်းသဵင်ႈလႄႈ ၸူႉတုမ်ၵၼ် ႁဵတ်းပၢင်ၵုမ်။ ႁဵတ်းပၢင်ၵုမ်ယဝ်ႉၵေႃႈ ၸင်ႇတေႁွင်ႉပၢဝ်ႇၼႂ်းသင်ႇၶႃႇ တင်းမူတ်းတင်းသဵင်ႈဝႃႈ ႁဵတ်းသင်လႄႈ ဢမ်ႇဢဝ်ပုင်ႇၼႃးၵေႃႉၼႆႉ ၶိုၼ်ႈပဵၼ်သၢင်ႇပဵၼ်ၸၢင်းလႃႇ။ မၼ်းပဵၼ်သင်၊ မၼ်းပဵၼ်လွင်ႈမီးလွင်ႈတၢင်းၽိတ်းသင်၊ ၽႂ်ႁၼ်ထိုင်ၸိူင်ႉၼင်ႇႁိုဝ်ၼႆ ၽႂ်ၵေႃႈဢမ်ႇတၵ်ႉသဵင်ဢႃႈ၊ မီးၸဝ်ႈသႃႇရိပုတ်ႉတရႃႇပႃးလဵဝ်။ ဢေႃႈ ထုၵ်ႇလီဢဝ်ပဵၼ်ယူႇၶႃႈ၊ ၵွပ်ႈပိူဝ်ႈဝႃႈ မၼ်းမီးၵုမ်ႇၵျေးၸူးတေႃႇၶႃႈႁဝ်းယူႇၼႆ။ မၼ်းမီးၵုမ်ႇၵျေးၸူးသင်လႃႇ။ ဢေႃႈ မၼ်းယၢမ်ႈလႆႈဢဝ်ၶဝ်ႈ မွၵ်ႈၵႃႈပၢၵ်ႇၼိုင်ႈ မွၵ်ႈၵႃႈပၢၵ်ႇၼိုင်ႈၼၼ်ႉၼႃႇ လူႇပၼ်ၶႃႈလႄႈ ဢၼ်ၼႆႉမၼ်းပဵၼ်ၵျေးၸူးဢၼ်ၼႆႉလႄႈ မၼ်းၵေႃႈထုၵ်ႇလီပဵၼ်ၶိုၼ်ႈပဵၼ်သၢင်ႇပဵၼ်ၸၢင်းၶႃႈ။ ၵွပ်ႈပိူဝ်ႈဝႃႈ ၵျေးၸူးဢၼ်ၼႆႉလႄႈ မၼ်းၵေႃႈဢဝ်ပုၼ်ႈတႃႇတူဝ်မၼ်းၼႆႉလႄႈ ၸုၼ်ႉလူႇပၼ်ၶႃႈ။ ဢၼ်ၼႆႉမၼ်းပဵၼ်ၵျေးၸူးဢၼ်ၼႆႉလႄႈ ၶႃႈႁၼ်ထိုင်ဝႃႈ မၼ်းမီးၵျေးၸူးယႂ်ႇလႄႈ ထုၵ်ႇလီဢဝ်မၼ်းပဵၼ်ၶိုၼ်ႈပဵၼ်သၢင်ႇပဵၼ်ၸၢင်းၶႃႈ။ ၼႆႉ ၸဝ်ႈသႃႇရိပုတ်ႉတရႃႇ ၸင်ႇလႆႈဢဝ်မၼ်းၶိုၼ်ႈဝူတ်ႇပဵၼ်သၢင်ႇပဵၼ်ၸၢင်းၵမ်းၼႆႉ။ ၵမ်းၼႆႉ ပေႃးၶိုၼ်ႈဝူတ်ႇပဵၼ်သၢင်ႇပဵၼ်ၸၢင်းယဝ်ႉၼႆၵေႃႈ ပဵၼ်တပႄးၸဝ်ႈသႃႇရိပုတ်ႉတရႃႇၼႃႇ။ ၵမ်းၼႆႉ ပေႃးၸဝ်ႈသႃႇရိပုတ်ႉတရႃႇ ၵႂႃႇၸွမ်း ထိင်းၸွမ်းၼၼ်ႉၼႃႇ ပေႃးမၼ်းၵႂႃႇႁဵတ်း ဢမ်ႇၸပ်းမဵဝ်းမၼ်း ဢမ်ႇၽိတ်းဝိၼႆးၼႆသင် ဢမ်ႇၼၼ်ၵေႃႈ လၢႆးၸၢင်ႈတိုဝ်းၵမ်ပတိပတ်ႉၼၼ်ႉ ႁဵတ်းၼင်ႈၽႃႇဝၼႃႇၵႂႃႇလႄႈသင် ႁဵတ်းဝိပသ်သၼႃႇယူႇၼၼ်ႉလႄႈသင် လၢႆးၸၢင်ႈတိုဝ်းၵမ် လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ၽြႃးဢၼ်ၸဝ်ႈသႃႇရိပုတ်ႉတရႃႇၼႆႉ ထိင်းယူႇသေႇသေႇ။ ဢၼ်ၼႆႉလီႁဵတ်း ဢၼ်ၼႆႉဢမ်ႇလီႁဵတ်း ဢၼ်ၼႆႉယႃႇပေႁဵတ်း ဢၼ်ၼႆႉလီႁဵတ်းၼႃႇ မဵဝ်းၸိူဝ်းၼႆႉဢမ်ႇလီႁဵတ်းၼႆ ၸဝ်ႈသႃႇရိပုတ်ႉတရႃႇၵေႃႈ သင်ႇသွၼ်ယူႇသေႇသေႇ။ ဢမ်ႇႁိုင်ၼၢၼ်းသင် မွၵ်ႈ 3 ဝၼ်း 7 ဝၼ်းၵူၺ်းၼႆၵေႃႈ ဢဝ်မၼ်းပဵၼ်ရႁၢၼ်းတႃႇၵႂႃႇ။ ၸိုဝ်ႈဝႃႈ ၸဝ်ႈလႃႇထ ၸဝ်ႈထေႇရ ၸဝ်ႈထေႇရလႃႇထၼႆႉ ၶိုၼ်ႈပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ႁူႉႁၼ်ထိုင်ဝႃႈ ၸဝ်ႈပႃးၼႆႉၼႆႉ ပဵၼ်ရႁၢၼ်းတႃႇၵႂႃႇယဝ်ႉ။ ၸင်ႇတေဢဝ်တူဝ်မၼ်းၸဝ်ႈလႄႈ မႃးဝႆႈသႃၽြႃးပဵၼ်ၸဝ်ႈ။ ပေႃးမႃးဝႆႈသႃၽြႃးပဵၼ်ၸဝ်ႈယဝ်ႉၼႆၵေႃႈ မႃးၶုပ်းဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁဵတ်းတွင်ႈထၢမ်ဝႃႈ ပဵၼ်ႁိုဝ်ၽွင်ႈလႃႇ လုၵ်ႈၼွင်ႉတပႄးမႂ်းၼႆ။ ဢူဝ်း ၶႅမ်ႉၼႃႇၶႃႈၸဝ်ႈႁဝ်း သင်ႇဢၼ်လႂ် သွၼ်ဢၼ်လႂ် ဝႃႈဢၼ်လႂ်ၵေႃႈ မၼ်းထဵင်ဢီႈပွၵ်ႈ မၢင်ပွၵ်ႈလႃႇ ထႃႈမၼ်းၵေႃႈ မၼ်းၸႂ်လမ်။ ဢၼ်ဝႃႈမၼ်းတေတွပ်ႇဝႃႈ ဢၼ်မၼ်းတေၸႂ်လမ် ၼႃႈႁဵဝ်ႇ ၼႃႈငေႃးၼႆႉ မီးဢီႈပွၵ်ႈၶႃႈ။ ဝႃႈဢၼ်လႂ်ၵေႃႈ ထွမ်ႇၵူႈၸိူဝ်ႉၵူႈလွင်ႈ တိုၼ်းၽိတ်းထဵင်ဢီႈၶႃႈ။ ပေႃးပဵၼ်ၸိူင်ႉၼႆၼႆႉ ပေႃးပဵၼ်တပႄးမိူၼ်ၸိူင်ႉၼႆၼႆႉ မႂ်းၶႂ်ႈမီးယူႇၼႄႇ ၶႂ်ႈမီးမွၵ်ႈၵႃႈႁိုဝ်ၼႆ သမ်ႉၶိုၼ်းထၢမ်ၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇသမ်ႉဝႃႈ ဢူဝ်း ၼမ်ၵိုဝ်ႈၵေႃႈလီၶႃႈၼၼ်ႉၶႃႈ။ ၼႆႉ ၵမ်းၸဝ်ႈသႃႇရိပုတ်ႉတရႃႇဝႃႈၵႂႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢၼ်ၵႃႈၼႆႉ သင်ႇၶႃႇၸင်ႇလႆႈမႃးၸူႉတုမ်ၵၼ်။ ဢူဝ်း ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ၵူၼ်းႁူႉၵုင်ႇၵျေးၸူးပိူၼ်ႈတႄႉၼေႃႈ။ တေႃႈၼင်ႇလႆႈ ၸဝ်ႈလႃႇထႃႉၼႆႉ လႆႈလူႇၶဝ်ႈ 100 ၵူၺ်း ယင်းဝႃႈပဵၼ်ၵျေးၸူးယႂ်ႇတႄႉတႄႉၼႆႉ။ ဢမ်ႇလိုမ်းၵျေးၸူး တေႃႇထိုင်မၼ်းပေႃးႁဵတ်းတြႃးလႄႈ ဝႃႈသင်ၵေႃႈ ထွမ်ႇၵႂၢမ်းဝႃႈငၢႆႈ သွၼ်ငၢႆႈ ၸူၼ်းၵၼ်ဢုပ်ႇဢူဝ်းၵၼ် သင်ႇၶႃႇတင်းၼမ် ဢုပ်ႇဢူဝ်းၵၼ်ၼႃႇ။ ဢူဝ်း တေႃႈၼင်ႇ ၶဝ်ႈ 100 ၵူၺ်းၵေႃႈ ယင်းဝႃႈပဵၼ်ၵုင်ႇၵျေးၸူး ၸဝ်ႈသႃႇရိပုတ်ႉတရႃႇၼႆႉ ႁူႉၵျေးၸူးပိူၼ်ႈတႄႉဢေႈၼႆ ဢုပ်ႇၵၼ်ၵေႃႈ ဢူၼ်ၵႂႃႇမူတ်း ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁူႉဝႆႉလႄႈ ၸင်ႇတေၶဝ်ႈမႃးၼႂ်းၵၢင်ၵႄႈ ပုရိသတ်း ၵၢင်ၵႄႈၼႂ်းသင်ႇၶႃႇၶဝ် သူထၢမ်ၵၼ်လွင်ႈသင်ၼႆ ဢေႃႈ ႁဝ်းထၢမ်ႁႃၸဝ်ႈသႃႇရိပုတ်ႉတရႃႇ ၵွပ်ႈပိူဝ်ႈဝႃႈလႆႈလူႇ ပိူၼ်ႈလႆႈလူႇၶဝ်ႈ 100 ၵေႃႈ ယင်းမီးၵျေးၸူးယႂ်ႇတႄႉတႄႉလႄႈ ဢဝ်ၸဝ်ႈၼႆႉၶဝ်ႈမႃးပူၼ်ႉသႃႇသၼႃႇ တေႃႇထိုင်ပေႃးယဝ်ႉတူဝ်ႈ ၵၢၼ်ၵႂႃႇၼႆႉ လီဢၢမ်း လီယွင်ႈယေႃးတႄႉတႄႉၼႆႉ မၼ်းၸႂ်ႈၼႂ်းၸၢတ်ႈၼႆႉၸၢတ်ႈလဵဝ် ဢၼ်ၸဝ်ႈသႃႇရိပုတ်ႉတရႃႇ ယၢမ်ႈမီးၵုင်ႇၵျေးၸူးမႃးၼၼ်ႉ ၸၢတ်ႈလင်ပၢၼ်ၵွၼ်ႇၵေႃႈမီးၼႆ ၽြႃးပဵၼ်ၸဝ်ႈၸင်ႇတေၶိုၼ်းၶႆႈၼႄသၢႆငၢႆး သၢႆငၢႆဢၼ်တီႈၸၢတ်ႈလင်ပၢၼ်ၵွၼ်ႇ ၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉၼႃႇ။ ဢၼ်ၼၼ်ႉတႄႉ ပေႃးတေၵႂႃႇတူၺ်းၵႂၢင်ႈၵႂၢင်ႈ မၼ်းမီးတီႈၼႃႈလိၵ်ႈ 156 ၼႆႉ ဢၼ်ၼၼ်ႉၵေႃႈ ၵႂႃႇတူၺ်းၶိုၼ်းၵႂၢင်ႈၵႂၢင်ႈ။ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼၼ်ႉ မၼ်းမီးၸဝ်ႈၶုၼ်ႁေႃၶမ်း ၵေႃးသလၼႆႉ မၼ်းႁူမ်ၸူမ်းပျေႃႇသိူဝ်းယူႇ လွင်ႈဢၼ်ယူႇဢၼ်သဝ်း ဢမ်ႇပဵၼ်ႁဵတ်းဝဵၵ်ႈႁဵတ်းၵၢၼ် ဢမ်ႇပဵၼ်တူၺ်းဝၢၼ်ႈတူၺ်းမိူင်းၵႂႃႇ ၵုမ်ႇၵႂႃႇႁူမ်ၸူမ်းသိူဝ်းယူႇၼႂ်းၵႃႇမၵုင်ႇ ဢၼ်တီႈမၼ်းလႆႈဢူၵ်းၸႃႇငိုၼ်းၶမ်းဝႆႉ ပျေႃႇပျေႃႇမူၼ်ႈမူၼ်ႈယူႇ သိူဝ်းသိူဝ်းယူႇ ၵုမ်ႇၼႃဝၢၼ်ႈၼႃမိူင်းယင် ၵုမ်ႇၵႂႃႇပျေႃႇယူႇၼႂ်းဢူၵ်းၸႃႇငိုၼ်းၶမ်းတူဝ်ၸဝ်ႈၵဝ်ႇ။ ၵမ်းၼႆႉ ၸင်ႇတေမီးၶုၼ်သိုၵ်းလူင်ဢၼ်လႆႈႁၼ်ထိုင်ဝႃႈ ၸဝ်ႈၶုၼ်မိူင်း ၶုၼ်ႁေႃၶမ်းမိူင်းႁဝ်းၼႆႉ ၵုမ်ႇၵႂႃႇပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းယူႇ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇတူၺ်း ဢမ်ႇသင်ႇသွၼ် ဢမ်ႇထိင်း ၵုမ်ႇၵႂႃႇႁဵတ်းပျေႃႇပျေႃႇမူၼ်ႈမူၼ်ႈယူႇၼႆႉ မၼ်းသၢင်ႇထုၵ်ႇၼႆႉ မၼ်းၸင်ႇတေဝူၼ်ႉၸိူင်ႉၼၼ်ၼႆႉ ၵႂႃႇဢုပ်ႇၵပ်း ၶုၼ်ၸၢႆးၼႆႉ တီႈပဵၼ်လုၵ်ႈမၼ်းၸဝ်ႈၵႂႃႇ တီႈပဵၼ်ၶုၼ်ၸၢႆးဢွၼ်ႇၵေႃႉၼိုင်ႈ ပေႃးပဵၼ်ၸိူင်ႉၼၼ်ၼႆႉ ဢမ်ႇသၢင်ႇထုၵ်ႇ ၸိူဝ်းၵေႃႈ ႁဝ်းလူဝ်ႇသင်ႇလူဝ်ႇသွၼ် လူဝ်ႇယပ်ႉဢဝ်ဢႃႈ ၸိူဝ်းၵေႃႈ ပေႃးႁႂ်ႈလီတႄႉ မၼ်းၵေႃႈဝႆႉဝၢင်းၸႂ်ၶုၼ်ၸၢႆးဢွၼ်ႇၼၼ်ႉၼႆႉ။ ၵေႃႈၼႆ ၶုၼ်ၸၢႆးဢွၼ်ႇ ၸင်ႇလႆႈမီး ပၢႆးယုမ်ႇယမ် သြႃႇမႆႉၼႆႉ သြႃႇမေႃမိုဝ်းၼႆႉ သြႃႇမေႃမိုဝ်းၼႆႉ သမ်ႉမၼ်းမီးပၢႆးယုမ်ႇယမ်ၸၢင်ႉမၼ်းဝႃႈ ၸၢင်ႉမၼ်းၼႆႉ ႁူႉၵႂၢမ်းၵူၼ်းဝႃႈ ၸၢင်ႉမၼ်းၼႆႉ ႁူႉၵႂၢမ်းၵူၼ်းၼႃႇ မၼ်းၸင်ႇတေမွၵ်ႇလၢတ်ႈၼႄၸၢင်ႉမၼ်းဝႃႈ မႂ်းၵႂႃႇယပ်ႉ ယႃႇပေဢဝ်မၼ်းတၢႆ ယပ်ႉႁႂ်ႈမၼ်းလိပ်းလိပ်း ၶုၼ်ႁေႃၶမ်းၵေႃႉၼႆႉ ၵူၼ်းယင်းဢမ်ႇႁတ်းယပ်ႉမၼ်းၼႃႇ ဢဝ်ၸၢင်ႉၵႂႃႇယပ်ႉဢဝ်ဝႃႈၼႆ။ ပေႃးဢဝ်ၸၢင်ႉၵႂႃႇယပ်ႉ ၸၢင်ႉၼၼ်ႉၵေႃႈယပ်ႉဢႃႈ ယပ်ႉၵေႃႈသင်ႇသွၼ်မၼ်းၼၼ်ႉၼႃႇ။ ၸၢင်ႉၼႆႉၵေႃႈ မၼ်းလိုမ်းၵုင်ႇၵျေးၸူးၸဝ်ႈမၼ်းဝႃႈ ၸဝ်ႈမၼ်းၼႆႉ မၼ်းလုမ်းလႃးၸၢင်ႉပၼ်ၸိူင်ႉႁိုဝ်ၼႆ တီႈၶႃမၼ်းၼႆႉ သႂ်ႇၶႅပ်းပၼ်ဝႃႈ ပေႃးဝႃႈယၢင်ႈၶဝ်ႈတိူၼ်ႇၶဝ်ႈပႃႇၵႂႃႇယဝ်ႉၼႆၵေႃႈ ဢၼ်တႃႇတေၵႂႃႇတႅင်းသႂ်ႇၼၢမ်ႇၼႆႉ တႅင်းသႂ်ႇမႆႉၼႆႉ ဢမ်ႇမီးဝႃႈ။ မၼ်းၵႂႃႇၼႂ်းထိူၼ်ႇၼႂ်းပႃႇၵေႃႈ ၵႂႃႇလူမ်လူမ်ငၢႆႈငၢႆႈ ယဝ်ႉၵေႃႈ သုၵ်ႈသီလၢင်ႉပွတ်းပွတ်း သုၵ်ႈသုၵ်ႈထူဝ်းထူဝ်း လၢင်ႉပၼ်သေႇသေႇ ဢၢပ်ႇၼမ်ႉပၼ်သေႇသေႇဝႃႈ။ ဢၼ်ၼႆႉ ၵုင်ႇၵျေးၸူး ပၼ်ၵေႃႈပၼ်ၵိၼ်လီလီဝႃႈ ၸႂ်ႉၵေႃႈဢမ်ႇၸႂ်ႉႁႅင်းယင်ဝႃႈ ဢမ်ႇၸႂ်ႉၵၢၼ်ၼၵ်းၵၢၼ်ၼႃယင်ဝႃႈ။ ဢၼ်ၼႆႉ ၵုင်ႇၵျေးၸူး ဢၼ်ၸဝ်ႈမၼ်းလူလုမ်းလႃး ပတ်းပတ်း လၢင်ႉလၢင်ႉသိၵ်ႈသိၵ်ႈထူဝ်းထူဝ်းၼၼ်ႉ။ ယွၼ်ႉပိူဝ်ႈၼၼ်လႄႈ မၼ်းမီးၵုင်ႇၵျေးၸူးဢၼ်ၼႆႉလႄႈ မၼ်းၵေႃႈၸင်ႇတေလႆႈၵႂႃႇယပ်ႉဢဝ်ၶုၼ်ႁေႃၶမ်းၼၼ်ႉ။ မိူၼ်ၼင်ႇရႁၢၼ်းၼၼ်ႉၵေႃႈ မၼ်းထုၵ်ႇၺႃးပိူၼ်ႈပွင်ႉ ပိူၼ်ႈလႃႇ ပိူၼ်ႈၶႃႈ ပိူၼ်ႈဝႃႈ မဵဝ်းၸိူင်ႉၼၼ် ပဵၼ်ၵူၼ်းတုၵ်ႉၵတႃႇၼၼ်ႉၼႃႇ။ ဝၢႆးသေမႃးၵိူတ်ႇၼႂ်းမိူဝ်ႈၸၢတ်ႈလင်ပၢၼ်ၵွၼ်ႇၵေႃႈ ပဵၼ်ၼင်ႇၼၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းၽိတ်းႁဵတ်းပိူင်ဝႆႉလႄႈ ပေႃးလႆႈသင်ႇသွၼ်ၼၼ်ႉၼႃႇ။ တေႃႇထိုင်ပေႃးမႃးထိုင် ၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဢဝ်မၼ်း ထွမ်ႇငၢႆႈဝႃႈငၢႆႈ မိူၼ်ၼင်ႇႁိုဝ်လႃႇ ၵမ်းဝႃႈ မိူၼ်ၼင်ႇပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈၸႃႉ ပိူၼ်ႈဝႃႈၵႂၢမ်းသိုဝ်ႈတေႃႇႁဝ်းၼႆႉ မၼ်းမိူၼ်ၼင်ႇပိူၼ်ႈၸီႉၶုမ်ငိုၼ်းဝႃႈ။ ပိူၼ်ႈဝႃႈၵႂၢမ်းလီ ၵႂၢမ်းႁၢႆႉ ၵႂၢမ်းတႅၼ်း ႁဝ်းဢမ်ႇၸိူၵ်ႈၸႂ်ၼၼ်ႉ။ ၵႂၢမ်းတႅၼ်းမၼ်းသိုဝ်ႈသိုဝ်ႈ ႁဝ်းဝႃႈတြႃးၼႆႉ မၼ်းတေသိုဝ်ႈသိုဝ်ႈၼႆလႄႈ ပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈၶႃႈ ပိူၼ်ႈဝႃႈ လွင်ႈသင်ၵေႃႈယဝ်ႉယႃႇ ဢၼ်တေႁဵတ်းႁႂ်ႈႁဝ်းတုမ်ႉတိူဝ်ႉ ႁဵတ်းႁႂ်ႈႁဝ်းဢမ်ႇၸိူၵ်ႈၼၼ်ႉ ၼၼ်ႉၼႃႇ မိူၼ်ၼင်ႇပိူၼ်ႈၸီႉမေႃႈၶမ်းမေႃႈငိုၼ်းပၼ်ႁဝ်းဢၼ်ၼၼ်ႉ ပိူၼ်ႈၸီႉငိုၼ်းၸီႉၶမ်း ၸီႉဢုတ်ႉၸႃႇပၼ်ႁဝ်းဢႃႈ။ ႁဝ်းတေလႆႈဝႆႉပဵၼ်သြႃႇသုမႃးႁဝ်းဢႃႈၼၼ်ႉ ႁဝ်းတေလႆႈဝႆႉပဵၼ်ၶူးႁဝ်းဢႃႈၼၼ်ႉ မိူၼ်ၼင်ႇၼၼ်ၼႃႇ။ ၵေႃႈ ဢၼ်ၼႆႉၵေႃႈ မၼ်းၵေႃႈထွမ်ႇၵႂၢမ်းဢဝ် ၸဝ်ႈသႃႇရိပုတ်ႉတရႃႇ ၵူႈၸိူဝ်ႉၵူႈလွင်ႈ ဝႃႈသင်ၵေႃႈ ႁဵတ်းၸွမ်းၼႆႉ တေႃႇထိုင်ၵေႃႈ ဢမ်ႇပေႃးႁိုင် 3 ဝၼ်းၵူၺ်း ဝႃႈတႄႉ ၵေႃႈလႆႈမၵ်ႉလႆႈၽူဝ်ႇ ပဵၼ်ရႁၢၼ်းတႃႇၼၼ်ႉၼႆႉ။ ဢၼ်ၼႆႉ ၽြႃးပဵၼ်ၸဝ်ႈလႄႈဝႃႈ ၵူၼ်းႁဝ်းရႁၢၼ်းၶဝ်ၵေႃႈ ထုၵ်ႇလီႁူႉ ၼႆဝႃႈ တေလႆႈမီးတၢင်းၶတ်းၸႂ် ယၢင်ႈတၢမ်း ယၢမ်းသဵၼ်ႈတႃႈသၢႆတၢင်း တၢမ်ၸိူင်ႉႁိုဝ်ၼႆ။ ၵေႃႈလႆႈယၢင်ႈသဵၼ်ႈတႃႈသၢႆတၢင်း တၢမ်ၼႂ်းၽူဝ်းထိပၵ်ႉၶိယ 37 ၼႆႉ လဵၼ်ႈႁဝ်းႁေႃးမႃးပူၼ်ႉသုတ်းၵႂႃႇယဝ်ႉၼၼ်ႉ ဢၼ်လႂ်သေဢၼ်ၵေႃႈယဝ်ႉဢႃႈ မၼ်းပဵၼ်ၶိူင်ႈၸၢင်ႈတိုဝ်းၵမ် မၼ်းၽိတ်းဝႃႈ။ ၼႂ်းၽူဝ်းထိပၵ်ႉၶိယ 37 တင်ႈတႄႇ သတိပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိပၢတ်ႇသီႇ ယဝ်ႉၵေႃႈ ဢိၼ်ႇတရိယေႇႁႃႈ ၽလႁႃႈ ယဝ်ႉၵေႃႈ ပုၸ်ႉၸင်ႇၵၸဵတ်း ယဝ်ႉၵေႃႈ ဢရိယမၵ်ႉၵပႅတ်ႇပိူင်ၼၼ်ႉၼႃႇ။ ဢၼ်ၼႆႉ ၼႂ်းၽူဝ်းထိပၵ်ႉၶိယ 37 ပေႃးတေမႃးႁုပ်ႈၸူးမၼ်း တင်းမူတ်းတင်းသဵင်ႈၼၼ်ႉၵေႃႈ ၼိုင်ႈၼႆႉ ပိင်ႇၺႃႇၼႆႉ မီးယူႇႁႃႈတူဝ် ၼႂ်းၽူဝ်းထိပၵ်ႉၶိယ 37 ၼၼ်ႉ။ သွင် သတိၼႆႉ မီးယူႇပႅတ်ႇတူဝ်။ သၢမ် ဝီႇရိယ မီးၵဝ်ႈတူဝ်။ ၸွင်ႇတေဝႃႈ ဝီႇရိယၼႆႉ ၵႂႃႇတၢင်းလႂ်ၵေႃႈ ဢယေးယႂ်ႇလမ်ႇလွင်ႈ။ ဝီႇရိယၼႆႉ မီးပဵၼ်ပႅတ်ႇ မီးပဵၼ်ၵဝ်ႈတူဝ်။ ၵေႃႈၼႂ်းသမႃႇထိ မီးသီႇတူဝ်၊ သတ်ႉထႃႇၼၼ်ႉ မီးသွင်တူဝ်၊ သၼ်ႇတၼၼ်ႉ မီးၼိုင်ႈတူဝ်၊ ၸိတ်ႉတၼၼ်ႉ မီးၼိုင်ႈတူဝ်၊ ဝိတၵၼၼ်ႉ မီးၼိုင်ႈတူဝ်၊ ပီႇတိ မီးၼိုင်ႈတူဝ်၊ ပသတ်ႉထိ မီးၼိုင်ႈတူဝ်၊ ဢုပဵၵ်ႉၶႃႇ မီးၼိုင်ႈတူဝ်၊ သမ်ႇမႃႇဝႃႇၸႃႇ ၼိုင်ႈတူဝ်၊ သမ်ႇမႃႇၵမ်ႇမၼ်ႇတ ၼိုင်ႈတူဝ်၊ သမ်ႇမႃႇဢႃႇၸီႇဝ ၼိုင်ႈတူဝ်ၼႆႉ။ ၼႆႉ ပေႃးဝႃႈ ႁူပ်ႉတူဝ်ထမ်း ၽူဝ်းထိပၵ်ႉၶိယ 37 ၼႆႉ မၼ်းမီးယူႇ 37 ၼၼ်ႉၼႃႇ။ ဢၼ်ၼၼ်ႉဝႃႈ မၼ်းပဵၼ်ၶိူင်ႈၸၢင်ႈတိုဝ်းၵမ် တႃႇတေလႆႈမၵ်ႉလႆႈၽူဝ်ႇ။ ဢၼ်လႂ်သေဢၼ်ၵေႃႈယဝ်ႉယႃႇ ၵေႃႈပဵၼ်ၶိူင်ႈၸၢင်ႈတိုဝ်းၵမ် သဵင်ႈသဵင်ႈဢႃႈ။ တီႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၼၼ်ႉၵေႃႈ ၼင်ႇၼၼ်ၼႃႇ။ ပဵၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေဝႃႈ ၵေႃႉလႂ်လႄႈ ယၢင်ႈသဵၼ်ႈတႃႈသၢႆတၢင်း ၽူဝ်းထိပၵ်ႉၶိယ 37 ၼၼ်ႉၼႆၵေႃႈ ဢၼ်လႂ်ၵေႃႈယဝ်ႉ ၼႂ်းၸုမ်းလႂ်ၵေႃႈယဝ်ႉဢႃႈ ၼႆႉ မၼ်းတေႁဵတ်းႁႂ်ႈႁဝ်း ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသရႃႇ ၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ မၢၼ်ႇမၢၼ်ႇၼႆႉ။ ၽြႃးပဵၼ်ၸဝ်ႈ ၸင်ႇတေဢဝ် ၶေႃႈတြႃး ၽူဝ်းထိပၵ်ႉၶိယ 37 လွင်ႈတၢင်း တင်းမူတ်းတင်းသဵင်ႈ ႁႂ်ႈႁေႃးပၼ်။ ၵေႃႈၼႆၵေႃႈ သမ်ႉၶိုၼ်းတေမႃးလဝ်ႈၶိုၼ်း ဢၼ်တီႈဝႃႈ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၵေႃႈ ပဵၼ်ၸၢတ်ႈမိူဝ်ႈပဵၼ်ၸၢင်ႉၼၼ်ႉၼႃႇ၊ မိူဝ်ႈပဵၼ်ၸၢင်ႉ။ ပေႃးတူၺ်းၵၢင်ၵၢင်ၵေႃႈ တူၺ်းတီႈဢၼ်ၼၼ်ႉ။ ဢၼ်ၼႆႉၵေႃႈ ပဵၼ်ၶိူင်ႈၸၢင်ႈတိုဝ်းၵမ် တႃႇတေႁဵတ်းႁႂ်ႈႁဝ်း ဢွၵ်ႇမူၼ်ႉပူၼ်ႉလွတ်ႈ။ မိူၼ်ၼင်ႇ ပေႃးႁဝ်းထွမ်ႇၶဝ်ႈၸႂ်လီလီ တြႃးတႄႉ မၼ်းလူဝ်ႇဢဝ်ၼမ် ဢဝ်ဢိတ်းဢိတ်းၵူၺ်း၊ ႁႂ်ႈႁဝ်းၸၢင်ႈတိုဝ်းၵမ်ၼမ်ၼမ် ႁႂ်ႈႁဝ်းဝူၼ်ႉထတ်းသၢင်တူၺ်းလီလီ ဢၼ်လႂ်တီႈမၼ်းထုၵ်ႇၸရိတ်ႈႁဝ်း ဢၼ်လႂ်တီႈမၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း ဢၼ်လႂ်တီႈဢၼ်ႁဝ်းႁၼ်ၸႅင်ႈလႅင်းယူႇလီလီၼၼ်ႉ ၼႆႉၵေႃႈ ႁႂ်ႈဢဝ်ၶေႃႈတြႃး ဢၼ်လႂ်သေဢၼ် ဢၼ်ဝႃႈ မိူၼ်ၼင်ႇႁဝ်းမႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ၶၼ်ႇထႃႇႁႃႈပိူင်ဢႃႈ။ ယၵ်ႉတူၺ်းဢၼ်ၼႆႉၵေႃႈ လႆႈၼင်ႇၵဝ်ႇ။ ပေႃးႁဝ်းပွင်ႇၸႂ်ၼႂ်းၶၼ်ႇထႃႇႁႃႈပိူင်ၵေႃႈ ၼၼ်ႉၵေႃႈ တီႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၵေႃႈ မၼ်းလေႃးလေးၵၼ်သဵင်ႈသဵင်ႈဢႃႈ။ ဢဝ်ဢၼ်လႂ်ႁဵတ်းဢၼ်လႂ်ၵေႃႈ လႆႈၼင်ႇၵဝ်ႇ။ တီႈဢၼ်ႁဝ်းႁုပ်ႈၸူး ပွင်ႇမူတ်းသဵင်ႈသဵင်ႈၼၼ်ႉ တင်ႈတႄႇ ရုပ်ႈၶၼ်ႇထႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ႁၼ်ယူႇၼၼ်ႉ ပဵၼ်ရုပ်ႈၶၼ်ႇထႃႇ။ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ပဵၼ်ဝိၺၢၼ်ႇၼၶၼ်ႇထႃႇ။ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ပဵၼ်ဝေႇတၼႃႇၼၶၼ်ႇထႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ မၼ်းပေႃႇၵိူတ်ႇၶိုၼ်ႈမႃး တီႈၵဝ်ႇတီႈလဵဝ်ၼၼ်ႉ ပဵၼ်သၺ်ႇၺႃႇၼၶၼ်ႇထႃႇ။ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ႁၼ်သၽေႃးတီႈမၼ်းပဵၼ် ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရၼၶၼ်ႇထႃႇ။ ၼႂ်းၶၼ်ႇထႃႇႁႃႈပိူင် ဢၼ်လႂ်ဢၼ်ၵေႃႈယဝ်ႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ၶိုဝ်းႁဝ်းဝၢင်းပဵၼ်ဢၼတ်ႉတတိတ်ႉတိဢႃႈ၊ ဝၢင်းပဵၼ်ဢၼတ်ႉတတိတ်ႉတိ။ ဢမ်ႇၼၼ်ၵေႃႈ ပေႃးႁႂ်ႈမၼ်းယေႃႈၵႅပ်ႈၵေႃႈ ရုပ်ႈ ဝိၺၢၼ်ႇ ဝေႇတၼႃႇ၊ ရုပ်ႈၵေႃႈ ဢၼ်ႁၼ်ၸဵပ်း၊ ဝိၺၢၼ်ႇၵေႃႈ ဢၼ်ႁူႉၸဵပ်း၊ ဝေႇတၼႃႇၵေႃႈ ဢၼ်ႁပ်ႉၸဵပ်း၊ ထမ်းသၢမ်တူဝ်ၼႆႉ ပဵၼ်ဢၼတ်ႉတ။ ၼႆႉ ပေႃးႁႂ်ႈမၼ်းပွင်ႇၸႂ်ၶဝ်ႈၸႂ်ငၢႆႈငၢႆႈၵေႃႈ ပေႃးမၼ်းၸဵပ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ၵေႃႈ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ မိုဝ်းၵဝ်ၸဵပ်း မိုဝ်းၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ တူဝ်ၵဝ်ၸဵပ်း တူဝ်ၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း ၶႃၵဝ် ဢႅဝ်ၵဝ် တူဝ်ၵဝ်ဢမ်ႇမီး။ ၸဵပ်းၼႆႉ မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵမ်းၼႆႉ ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉဢမ်ႇမီး ၸဵပ်းၼႆႉမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၼႆႉပွင်ႇဝႃႈ ႁဝ်းၸုၼ်ႉတူဝ်ၸႂ်ၸဵပ်းပဵၼ်ဢၼတ်ႉတ။ ၼႆႉပွင်ႇဝႃႈ ထမ်းသၢမ်တူဝ်ၼႆႉ မၼ်းတေဢွၼ်ႁႂ်ႈႁဝ်းၵႂႃႇၼိပ်ႉပၢၼ်ႇ။ ၼႆႉ ပေႃးမၼ်းႁႂ်ႈယေႃႈၵႅတ်ႈတႄႉတႄႉၵေႃႈ မီးရုပ်ႈလႄႈၼၢမ်ႇၵူၺ်းၼင်ႇၵဝ်ႇ။ ၸဵပ်းၼၼ်ႉၵေႃႈ ပဵၼ်ရုပ်ႈၼၼ်ႉၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႆႉၵေႃႈ တင်ႈတႄႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼႆႉ ပဵၼ်ၼၢမ်ႇၵူၺ်း ပဵၼ်ၼၢမ်ႇထၢတ်ႈ။ မၼ်းၵေႃႈပဵၼ်ရုပ်ႈၼၢမ်ႇ။ မၼ်းဢၼ်ဝႃႈတူဝ်ၵဝ်ဝႃႈ ၸႂ်ၵဝ်ဝႃႈ မၼ်းဢမ်ႇမီး။ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁဝ်းဝူၼ်ႉၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းရုပ်ႈဝိၺ်ႇၺၢၼ်ႇ ဝေႇတၼႃႇလႄႈသင် ၵေႃႈဝူၼ်ႉပဵၼ်ဢၼတ်ႉတၵႂႃႇၵေႃႈလႆႈ။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယဝ်ႉတႄႇဝႃႈႁဝ်းပွင်ႇၸႂ်ဢၼ်လႂ်။ ဢၼ်ၼၼ်ႉသမ်ႉ ပွင်ႇၸႂ်ဝႃႈ မၼ်းမီးယူႇလူး သတိပထၢၼ်ႇသီႇ တေလႆႈဝူၼ်ႉႁႃသတိပထၢၼ်ႇသီႇယူႇၼႆ။ ၼႂ်းသတိပထၢၼ်ႇသီႇၼႆႉ ႁဝ်းၵေႃႈသပ်းလႅင်းမႃး တင်ႈတႄႇ ၽူႇထိပၵ်ႉၶိယ 37 ယဝ်ႉ။ ၼႂ်းသတိပထၢၼ်ႇသီႇၼႆႉ မၼ်းမီးယူႇသွင်ပိူင်။ ၼႂ်းသတိပထၢၼ်ႇ ၼႂ်းသုတ်ႉတၼ်ႇတႃႇၼႆႉ မၼ်းပဵၼ်သတိၶွင်သမထ ပဵၼ်သတိၶွင်ပိင်ႇၺၢပ်ႈ။ ၼႂ်းသတိၶွင်ဢၽိထမ်ႇမႃႇၼႆႉ မၼ်းပဵၼ်သတိပထၢၼ်ႇၼႂ်းပရမတ်ႉ။ ပရမတ်ႉၼႆႉ မၼ်းပဵၼ်ၶိူင်ႈၵျၢင်ႉတိုဝ်းၵမ်လွင်ႈၸႂ်၊ မၼ်းပဵၼ်လွင်ႈပရမတ်ႉ လွင်ႈဝိပသ်သၼႃႇတႄႉတႄႉ။ သတိမႃးၼႂ်းသုတ်ႉတၼ်ႇတႃႇၼႆႉ မၼ်းပဵၼ်သတိမၢတ်ႈမၢႆ တွင်းႁူႉယဝ်ႉ ႁၼ်ယဝ်ႉ ၵႂႃႇယဝ်ႉ ပႆယဝ်ႉ ၸိူဝ်းၼႆႉ ၼႆႉပဵၼ်သတိပိင်ႇၺၢပ်ႈ။ ၸႂ်ဢီႈသင်မၼ်းပေႃႇၶိုၼ်ႈမႃး မိူဝ်ႈႁဝ်းဢမ်ႇၼင်ႈၵေႃႈယဝ်ႉ မိူဝ်ႈႁဝ်းယူႇၵေႃႈ တူၺ်းၸႂ် တူၺ်းၸႂ်ၼႆႉ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ဢၼ်ၼၼ်ႉပဵၼ်ၼႂ်းၶွင်ပိင်ႇၺၢပ်ႈ။ မၼ်းၵေႃႈႁၼ်ယူႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ယၢင်ႈယဝ်ႉ ၵႂႃႇယဝ်ႉ ပႆယဝ်ႉ ဢၼ်ယၢင်ႈယူႇ ပႆယူႇၼႆႉ ပဵၼ်သင်မၼ်းဢမ်ႇႁူႉ။ မၼ်းၵေႃႈႁူႉဝႃႈ မၼ်းယၢင်ႈယဝ်ႉ ပႆယဝ်ႉ တိၵ်းတိၵ်းၵူၺ်းၼင်ႇၵဝ်ႇ။ ႁူႉယဝ်ႉ ႁူႉယဝ်ႉၼႆၵေႃႈ မၼ်းၵေႃႈႁူႉယူႇၸိူင်ႉၼၼ်ၵူၺ်းၼင်ႇၵဝ်ႇ၊ ႁူႉသင်ၵေႃႈဢမ်ႇႁူႉ။ ဝေႇတၼႃႇ ဢေႃႈ မၢင်ပွၵ်ႈတုၵ်ႉၶ မၢင်ပွၵ်ႈသုၶ ဢေႃႈ ပျေႃႇယဝ်ႉ ပျေႃႇယဝ်ႉ ဢေႃႈ တုၵ်ႉၶယဝ်ႉ တုၵ်ႉၶယဝ်ႉ ဢေႃႈ ဝၢင်းယဝ်ႉ ဝၢင်းယဝ်ႉၼႆ ႁူႉၼင်ႇၼၼ်ၵူၺ်းၼင်ႇၵဝ်ႇ။ ဢေႃႈ မၼ်းပဵၼ်လွင်ႈဢီႈသင်ၵေႃႈ မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မၼ်းလူႉၵႂႃႇၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးဢၼ်လႂ်ယူႇထႃႇဝရတႄႉ၊ မၼ်းပဵၼ်ယဝ်ႉလူႉၵႂႃႇၵူၺ်းၼင်ႇၵဝ်ႇ၊ မၼ်းတိူဝ်ႉၵူႈတီႈလူႉ ပဵၼ်လူႉတိၵ်းတိၵ်းၼၼ်ႉၼင်ႇၵဝ်ႇ။ ၼႆႉႁွင်ႉဝႃႈ သတိပထၢၼ်ႇ ၼႂ်းသုတ်ႉတၼ်ႇတႃႇ။ ၵေႃႈၼႆ ပေႃးသတိပထၢၼ်ႇ ၼႂ်းဢၽိထမ်ႇမႃႇၼၼ်ႉ လူးပဵၼ်ႁိုဝ်ၼႆ ဢၼ်ၼႆႉထွမ်ႇတူၺ်းလီလီ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ်ၼၼ်ႉ ၵႃႇယႃႇၼုပသ်သၼႃႇ သတိပထၢၼ်ႇ ယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်၊ ယၵ်ႉတူၺ်းႁႂ်ႈႁႃ ႁႃယဝ်ႉႁႂ်ႈႁၼ်။ ၼႂ်းသတိပထၢၼ်ႇ ဢၽိထမ်ႇမႃႇၼႆႉ တေလႆႈႁႃႁႂ်ႈႁၼ်။ ႁၼ်သင်ၼႆ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ၼႂ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ပဵၼ်လူႉၼႆႉ ႁၼ်ဝႃႈမၼ်းပဵၼ်တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈတီႈၼႂ်းရုပ်ႈၶၼ်ႇထႃႇၵေႃႈဝႃႈ ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇၵေႃႈဝႃႈ။ ၵွပ်ႈပိူဝ်ႈႁဝ်းယၵ်ႉတူၺ်းၼႂ်းတူဝ်ႁဝ်းၼၼ်ႉၼႃႇ ယၵ်ႉတူၺ်းႁၼ်ၸဵပ်း ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁႅင်းလႄႈဝႃႈ မၼ်းပဵၼ်ၵၢၼ်မၼ်း မၼ်းမီးသၽေႃး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈဝႃႈမႃးမိူဝ်ႈၸဝ်ႉၼၼ်ႉ မိူၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၸိူင်ႉၼၼ်တိၵ်းတိၵ်းယူႇၼၼ်ႉၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ ႁၼ်ဝႃႈမၼ်းပဵၼ်တုၵ်ႉၶၶၢၼ်ၸႂ်။ ပေႃးဝႃႈမၼ်းႁၼ်ဝႃႈမၼ်းပဵၼ်တုၵ်ႉၶၶၢၼ်ၸႂ် ပေႃႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်ဝႃႈမၼ်းႁၼ်ဝႃႈပဵၼ်တုၵ်ႉၶၶၢၼ်ၸႂ်ၼၼ်ႉ။ ၼႆႉ မိူၼ်ၼင်ႇ မႃးၼႂ်းသတိပထၢၼ်ႇ ၼႂ်းပရမတ်ႉၼႆႉ မၼ်းႁၼ်သၽေႃးတီႈၼႂ်းၵႃႇယႃႇၼုပသ်သၼႃႇၼၼ်ႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈၵႃႇယႃႇၼုပသ်သၼႃႇ သတိပထၢၼ်ႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ မၼ်းသပ်းၵႂႃႇလၢႆးလဵဝ်ၵမ်းလဵဝ်။ ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ မၢင်ၽဝ်ႇမၢင်ပွၵ်ႈ ပေႃးၵျၢင်ႉတိုဝ်းၵမ်ၵႂႃႇၼမ်ၼမ်ယဝ်ႉၼႆ တူဝ်ႁဝ်းၼႆႉ မၼ်းဢမ်ႇပေႃးၶႂ်ႈၸဵပ်းဢႃႈ၊ ၵူၺ်းၵႃႈ မၼ်းၵႂႃႇႁူႉတီႈၸႂ်တိၵ်းတိၵ်းဢႃႈ။ ၼၼ်ႉႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ဢဝ်ၵႂႃႇႁူႉတီႈၸႂ်တိၵ်းတိၵ်း။ ၸႂ်ဢၼ်တေၵႂႃႇႁူႉ ဢၼ်ၸၵ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼၼ်ႉ မိူဝ်ႈဢၼ်ၸႂ်ႁူႉၸိူင်ႉၼၼ်ၼႆႉ ပဵၼ်တုၵ်ႉၶၼႃႇ။ မိူဝ်ႈမၼ်းၵႂႃႇႁူႉၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ် တီႈမၼ်းၵႂႃႇႁၼ်ယူႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ တုၵ်ႉၶၶၢၼ်ၸႂ်ႁၢဝ်ႈႁႅင်းၼႆယဝ်ႉ ပေႃႇၵိူတ်ႇၶိုၼ်ႈမႃး။ ၵမ်းၼႆႉ ပေႃးယူႇယူႇ မၼ်းလူႉၵႂႃႇၼႆ သမ်ႉပဵၼ်သုၶ သိူဝ်းသႃႇၸႂ်။ မၼ်းၵေႃႈလႅၵ်ႈလၢႆႈၶၢႆႉ မၢင်ပွၵ်ႈၵေႃႈပဵၼ်တုၵ်ႉၶ မၢင်ပွၵ်ႈၵေႃႈပဵၼ်သုၶ မၢင်ပွၵ်ႈၵေႃႈပဵၼ်တေႃးမၼသ်သဝေႇတၼႃႇ သေႃးမၼသ်သဝေႇတၼႃႇ ၼၼ်ႉၵေႃႈပဵၼ်ဢုပဵၵ်ႉၶႃႇ။ ၼႆႉႁွင်ႉဝႃႈ ဝေႇတၼႃႇသၢမ်ပိူင်သၢမ်ပႃး။ ၼႂ်းဝေႇတၼႃႇတုၵ်ႉၶပေႃႇမႃးၼႆႉၵေႃႈ ယႃႇပေၵူဝ် မၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်တုၵ်ႉၶ။ သုၶပေႃႇမႃးၼႆႉၵေႃႈ ယႃႇပေၸူမ်း မၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်တုၵ်ႉၶ။ ပဵၵ်ႉၶႃႇပေႃႇမႃးၼႆႉ ယႃႇပေၶၢၼ်ႉ ၼၼ်ႉၵေႃႈ မၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ပဵၼ်ဢၼတ်ႉတ။ ယၢၵ်ႈတူၺ်းၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ယဝ်ႉၵေႃႈ ႁုပ်ႈၸူးဝႃႈႁၼ်ဝႃႈ မၼ်းပဵၼ်တုၵ်ႉၶၵူၺ်း မၼ်းဢမ်ႇမီးဢၼ်လႂ်တီႈဝႃႈပဵၼ်သုၶ ဢမ်ႇပိုင်ႈဢိင်လႆႈ ဝႃႈၵမ်းသိုဝ်ႈမၼ်းၵေႃႈ ဢမ်ႇပိုင်ႈဢိင်လႆႈၵေႃႈ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ သမ်ႉပိုင်ႈဢိင်ၼိူဝ်သေ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၵွပ်ႈပိူဝ်ႈမၼ်းပိုင်ႈဢိင်ၼိူဝ်သေ ၵႃႇယ ၸိတ်ႉတ ဝေႇတၼႃႇလႄႈ ၵႃႇယ ၸိတ်ႉတၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းဢုပ်ႉပိူင်ႇလႆႈ ပဵၼ်ဢၼတ်ႉတ ၸင်ႇတေဝႃႈ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၼႆႉမၼ်းသမ်ႉမႃးၶိုၼ်းယဝ်ႉတီႈထၢတ်ႈသီႇပိူင်ၼင်ႇၵဝ်ႇ။ ဢၼ်ႁၼ်ယူႇၼၼ်ႉ မၼ်းပဵၼ်ရုပ်ႈထၢတ်ႈ၊ ဢၼ်ႁူႉယူႇၼၼ်ႉၼႆႉ မၼ်းပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉယူႇၼၼ်ႉ ပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းလႆႈတင်းမူတ်းတင်းသဵင်ႈၼႆႉ ပဵၼ်ထမ်ႇမထၢတ်ႈ။ ၼႆႉ ၸင်ႇတေဝႃႈ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁၼ် ႁွင်ႉဝႃႈ ထမ်းၸႂ်ႁူႉၼႃႇ။ တူဝ်ၸႂ်ၸဵပ်းၼၼ်ႉ ဝူၼ်ႉဝၢင်းဝႃႈ မၼ်းပဵၼ်ဢၼတ်ႉတ၊ ထမ်းၸႂ်ႁႂ်ႈႁၼ်၊ ထမ်းမီးႁႂ်ႈႁူႉ၊ ဢၼ်ႁၼ်ၼႆႉ ဢၼ်ႁူႉၼၼ်ႉ ၼႆႉ မၼ်းၵေႃႈ သမ်ႉမႃးယဝ်ႉပဵၼ်လွၵ်းလဵဝ်ၵၼ် ၶိုၼ်းသဵင်ႈသဵင်ႈဢႃႉ ၼင်ႇၵဝ်ႇဢႃႉ။ မၼ်းယဝ်ႉတႄႉဝႃႈ ႁဝ်းတေပွင်ႇၸႂ်ဢၼ်လႂ်၊ ႁဝ်းတေဢဝ်သၽေႃး ထၢတ်ႈလိၼ်ၼမ်ႉလူမ်းၾႆးၼႆႉ ဝူၼ်ႉႁႂ်ႈမၼ်းပဵၼ် ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၼႆၵေႃႈလႆႈ။ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈႁဝ်းၼၼ်ႉ ဢဝ်ထၢတ်ႈတေႃႇထၢတ်ႈလႄႈ တေႃးတိုၵ်းသႂ်ႇၵၼ်၊ ဢဝ်ထမ်ႇမထၢတ်ႈၼၼ်ႉၼႃႇ တေႃးတိုၵ်းသႂ်ႇ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ ၼၼ်ႉၵေႃႈ ယၵ်ႉတူၺ်းၼႂ်း ၵႃႇယ ၸိတ်ႉတ ဝေႇတၼႃႇ ထမ်ႇမ ၼႆၵေႃႈလႆႈ။ ၼၼ်ႉၵေႃႈ ယၵ်ႉတူၺ်း ၶၼ်ႇထႃႇႁႃႈပိူင် ဝၢင်းပဵၼ်ဢၼတ်ႉတၵေႃႈလႆႈ။ ဢမ်ႇၼၼ်ၵေႃႈ ယၵ်ႉတူၺ်း ရုပ်ႈၼၢမ်ႇ၊ ဢမ်ႇၼၼ်ၵေႃႈ ယၵ်ႉတူၺ်း ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ဢမ်ႇၼၼ်ၵေႃႈ ယၵ်ႉတူၺ်း ၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ ဢမ်ႇၼၼ်ၵေႃႈ ႁႂ်ႈႁဝ်းပွင်ႇၸႂ်လီလီၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ၽူင်းပိဝ်တၢင်းၼွၵ်ႈၼႆၵေႃႈ ဢေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈတူဝ်ၵဝ်ၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၼႆႉ ပေႃးႁဵတ်းႁိုင်ၶၢဝ်းယၢမ်းၵႂႃႇၼႆၼႆႉ မၼ်းတေမႃးတီႈတူဝ် တင်းသဵင်ႈဢႃႉ။ မၼ်းဢမ်ႇမီးဢၼ်ဝႃႈ ဢၼ်ၼႆႉဢၼ်ၼၼ်ႉၼႆ မၼ်းလိုမ်းမူတ်းဢႃႉ။ မၼ်းတေပေႃႇမႃးဝႃႈ တူဝ်ၵဝ် ဢၼ်ၼၼ်ႉ မၼ်းထိုင်တီႈထိုင်တၢင်း မၼ်းထိုင်တီႈဢတ်ႉတလူင် ပေႃႇၵိူတ်ႇၶိုၼ်ႈမႃး ပဵၼ်ပွၵ်ႈပဵၼ်ၵမ်းဢႃႉ ၵမ်းၼၼ်ႉ။ ပေႃးဝႃႈမၼ်းၶိုၼ်ႈၸိုဝ်ႈဝႃႈ ၶဝ်ႈမႃးပဵၼ်တူဝ်ၵဝ်ၼႆႉ ႁႂ်ႈထိင်းမၢၼ်ႇမၢၼ်ႇ ထိင်းလီလီ ၵမ်းလဵဝ်ၼၼ်ႉ။ ဢၼ်ၼၼ်ႉၼႆႉ မၼ်းတေပဵၼ်တီႈဢၼ်တႃႇတေငၢၵ်ႈၵႂႃႇတီႈၼၼ်ႈၼႃႇ။ ပေႃးဝႃႈပဵၼ်တူဝ်ၵဝ်ၵေႃႈ ၶဝ်ႈၵႂႃႇပဵၼ်ၼႂ်းၵိူင်းမိတ်ႉသႃႇတိတ်ႉထိ၊ ပေႃးဢမ်ႇၸႂ်ႈတူဝ်ၵဝ် ၶဝ်ႈမႃးၼႂ်းၵိူင်းသမ်ႇမႃႇတိတ်ႉထိ။ ၼႆႉ မိူဝ်ႈမၼ်းတေပေႃႇမႃး ၸဵပ်းမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ယႃႇပေႁႂ်ႈမၼ်းပေႃႇ ယႃႇပေႁႂ်ႈမၼ်းမီးဝႃႈပဵၼ်တူဝ်ၵဝ်ၼၼ်ႉၼႃႇ။ ဢဝ်သၽေႃးထၢတ်ႈလိၼ်ၼမ်ႉလူမ်းၾႆး ၵႄႈလိတ်ႈၵႂႃႇ မႃးတီႈၸႂ် ယႃႇပေမီးၸႂ်ၵဝ်ၼၼ်ႉၼႃႇ။ ပေႃးမီးၸႂ်ၵဝ်ၵေႃႈ ပဵၼ်မိတ်ႉသႃႇတိတ်ႉထိ၊ မီးၸဵပ်းၵေႃႈ ပဵၼ်မိတ်ႉသႃႇတိတ်ႉထိ။ ၸွင်ႇၼႆဝႃႈ ႁဝ်းတေလႆႈဢဝ်သမ်ႇမႃႇတိတ်ႉထိ တေႃးတိုၵ်းသႂ်ႇမိတ်ႉသႃႇတိတ်ႉထိ၊ ဢဝ်သမ်ႇမႃႇသင်ႇၵပ်ႉပ တေႃးတိုၵ်းသႂ်ႇမိတ်ႉသႃႇသင်ႇၵပ်ႉပ။ မိတ်ႉသႃႇတိတ်ႉထိၼႆႉ မၼ်းပဵၼ်သမုတယ ၶဝ်ပဵၼ်ၵူႈၵၼ်ၼႃႇ ၵပ်းမိတ်ႉသႃႇသင်ႇၵပ်ႉပၼႃႇ မၼ်းပဵၼ်တူဝ်သမုတယ ပဵၼ်တူဝ်တုၵ်ႉၶသဵတ်ႈၸႃႇ ပဵၼ်သမုတယသဵတ်ႈၸႃႇ ပဵၼ်ၵူႈၵၼ်ၼႃႇ။ ၵေႃႈၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းပဵၼ်မၵ်ႉၵသဵတ်ႈၸႃႇ ယဝ်ႉၵေႃႈပဵၼ်ၼိရေႃးထသဵတ်ႈၸႃႇ မၼ်းပဵၼ်ၵူႈၵၼ်ၼႃႇ။ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်မၵ်ႉၵသဵတ်ႈၸႃႇ၊ သမ်ႇမႃႇတိတ်ႉထိၼႆႉ မၼ်းပဵၼ်ၼိရေႃးထသဵတ်ႈၸႃႇ။ ၵေႃႈၼႂ်းမိတ်ႉသႃႇတိတ်ႉထိ မိတ်ႉသႃႇတိတ်ႉထိၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇၵေႃႈဝႃႈ၊ မိတ်ႉသႃႇသင်ႇၵပ်ႉပၼႆႉ မၼ်းပဵၼ် သမုတယသဵတ်ႈၸႃႇ ၼႆႉ မၼ်းပဵၼ်ၵၼ်ၵႂႃႇ ပဵၼ်ၵၼ်မႃး တီႈတႄႉ မၼ်းပဵၼ်ၵူႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ယဝ်ႉၵေႃႈ ၵူႈဢၵျွင်းသုၶ ဢၵျူဝ်းသုၶ ၼႆႉ ပေႃးပွင်ႇၵႂၢမ်းတႆးႁဝ်း ၼႆႉၵေႃႈ မၼ်းၵေႃႈမီးယၢင်ႇၼမ်ၼင်ႇၵဝ်ႇ။ ႁဝ်းၵေႃႈ ႁဵတ်းယူႇၽွင်းယၢမ်းလဵဝ်ၼၼ်ႉၼႆႉၵေႃႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ပေႃးဝႃႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်သုတ်းၵႂႃႇယဝ်ႉၵေႃႈ ဢၵျူဝ်းတုၵ်ႉၶ ဢၼ်ဝႃႈတုၵ်ႉၶသဵတ်ႈၸႃႇၼၼ်ႉၵေႃႈ လပ်းၵႂႃႇလႆႈလဵဝ်။ ဢၼ်ၵိူတ်ႇၵႄႇၸဵပ်းတၢႆၼၼ်ႉၵေႃႈမီး ယဝ်ႉၵေႃႈ ဢၼ်ၸဵပ်းမႆႈၶႆႈၼၢဝ် ဢၼ်ၵႅၼ်ႇဢၼ်သႅပ်ႇဢၼ်မႆႈၵေႃႈ ဢမ်ႇတုမ်ႉတိူဝ်ႉဢဝ်ဢႃႈ ဢမ်ႇၵူဝ်ဢဝ်ဢႃႈ။ တၢင်းဢၼ်ႁဝ်းၵိူတ်ႇမႃး ႁဝ်းၵူဝ်ၼႆႉလဵဝ်ၵူၺ်းၼႃႇ။ တၢင်းၵိူတ်ႇ တၢင်းၵႄႇ တၢင်းၸဵပ်း တၢင်းတၢႆ ဢၼ်ၵူဝ်ၼႃႇၼၼ်ႉ ဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ပဵၼ်ၵူႈၸိူဝ်ႉၵူႈလွင်ႈ ၼၼ်ႉၼႃႇ ႁဝ်းၵူဝ်တီႈသုတ်းဢႃႈ။ ပေႃးႁဝ်းလပ်းႁဵတ်ႇႁၢၵ်ႈငဝ်ႈမၼ်းၼႆႉၵေႃႈ သိူဝ်းသႃႇၸႂ်ယဝ်ႉ။ ၼၼ်ႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ထမ်းမီးႁႂ်ႈႁၼ် ထမ်းၸႂ်ႁူႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းမၼ်းလႆႈ ဢၼတ်ႉတ။ ၸဵပ်းၼၼ်ႉပဵၼ်တုၵ်ႉၶ တုၵ်ႉၶၼၼ်ႉဢမ်ႇဝႃႈလႆႈ။ တူဝ်ၵဝ်ၸဵပ်း တူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၸႂ်ၵဝ်ၸဵပ်းၼႃႇ ၸႂ်ၵဝ်ၼၼ်ႉၵေႃႈ မၼ်းဢမ်ႇမီး ၸဵပ်းၼႆႉမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉၵေႃႈဢမ်ႇမီး ၸဵပ်းၼႆႉမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆ ႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။